မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ မႂ်ႇသုင်တႆးၵေႃႉၵူႈၵေႃႉၶႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်တင်းသဵင်ႈၵၼ်ၼႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵႅင်းမူ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈဝႃးၵေႃႈ ဢမ်ႇလႆႈတေႃႇ ၵွပ်ႈပိူဝ်ႈဝႃႈ ဢမ်ႇတၼ်း ဢၼ်လႆႈလၢတ်ႈဝႆႉဝႃႈ ၶႃႈႁဝ်းတေတႄႇဢဝ် 11 ၵႂႃႇတၢင်းၼႃႈ တေႃႇထိုင် 99 ၼၼ်ႉ မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈ 12 ၶႃႈ။ 12 ၼႆႉ ႁဵတ်းသင်လႄႈ ယႃႇပေၸႂ်ႉၼႆ ဢပျတ်ႈမၼ်းတေမီးၸိူင်ႉႁိုဝ်ၼေႃႈ။ ပေႃးၽႂ်ၸႂ်ႉ 12 ဢမ်ႇၼၼ်ၵေႃႈ 21 ၼႃႇ။ မိူဝ်ႈၼႆႉ ၶႃႈတေမႃးဢၢၼ်ႇၼႄပေႃႈမႄႈပီႈၼွင်ႉၶဝ် ဢပျတ်ႈတၢင်းၽိတ်းၼႃႇ လွင်ႈဢၼ်ဝႃႈဢမ်ႇလီၸႂ်ႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်။ တူဝ်ၼပ်ႉ 12 ဢမ်ႇၼၼ်ၵေႃႈ 21 ႁဝ်းမႃးထွမ်ႇၸွမ်းၵၼ်ၶႃႈၼေႃႈ။ ႁဝ်းၶႃႈ ထွမ်ႇၸွမ်းၵၼ်ၶႃႈ ႁဵတ်းၵေႃႉၵၼ်ၶႃႈၼေႃႈ။ တူဝ်ၼပ်ႉ 12 လႄႈ 21 ၼႆႉ ပဵၼ်ၵူၼ်းၸႂ်လမ်ငၢႆႈ ၵမ်းၼိုင်ႈဝႃႈလီ ၵမ်းၼိုင်ႈဝႃႈႁၢႆႉ ပဵၼ်ၵူၼ်းတေႃးသယႂ်ႇ ပဵၼ်ၵူၼ်းၸၢင်ႈၶီႈၸႂ်လဵၵ်ႉၸႂ်ၼွႆႉ ပဵၼ်ၵူၼ်းၸိၵ်းၸွၵ်းၼႃႇ ပဵၼ်ၵူၼ်းၸိၵ်းၸွၵ်းၸွၵ်း လွင်ႈဢမ်ႇပဵၼ်လွင်ႈ လွင်ႈတၢင်းဢမ်ႇပဵၼ်လွင်ႈတၢင်း လွင်ႈလဵၵ်ႉဢဝ်ပဵၼ်လွင်ႈယႂ်ႇ ဢမ်ႇမေႃတႅပ်းတတ်း ဢမ်ႇပုတ်းဢမ်ႇၶၢတ်ႇ လၢတ်ႈသေယဝ်ႉဢမ်ႇႁဵတ်းၸွမ်း ၵူၼ်းၸိူင်ႉၼႆ ၽႂ်ၵေႃႈဢမ်ႇၶႂ်ႈယူႇၸမ်လႃးလႃး။ ၼမ်ႉၸႂ်ၵူၼ်းဢၼ်ဝႃႈ ၵၢင်ၶမ်ႈမဵဝ်းၼိုင်ႈ ၵၢင်ၼႂ်မဵဝ်းၼိုင်ႈ ပေႃးပဵၼ်ၸိူင်ႉၼၼ် ၽႂ်ယူႇၸမ်ၵေႃႈ မိူၼ်မီးလူမ်းယွင်ႇဝႆႉယဝ်ႉ။ ၵူၼ်းဢၼ်ယူႇၸမ်ၵေႃႈ ႁိူဝ်ႉၸႂ်ၼၵ်းၸႂ် ဢမ်ႇႁူႉဝႃႈ တေလႅၵ်ႈလၢႆႈၸိူင်ႉႁိုဝ်သေႁဵတ်းၵေႃႉမၼ်း ပဵၼ်ၵူၼ်းဢမ်ႇၼႄႉဢမ်ႇၼွၼ်း ပဵၼ်ၵူၼ်းႁဵတ်းသင်ဢမ်ႇႁဵတ်းတႄႉ လၢတ်ႈသင်ၵေႃႈဢမ်ႇႁဵတ်းၸွမ်း။ ၵူၼ်းၼႂ်းၼႃႈႁိူၼ်းလဵဝ်ၵၼ် ၵူၼ်းယူႇၸွမ်းၵၼ်ၵေႃႈ လႆႈတုၵ်ႉၶၸႂ်ယွၼ်ႉမၼ်း ၵွပ်ႈပိူဝ်ႈဝႃႈမၼ်းလၢတ်ႈမဵဝ်းၼိုင်ႈႁဵတ်းမဵဝ်းၼိုင်ႈ ဢုပ်ႇမဵဝ်းၼိုင်ႈႁဵတ်းမဵဝ်းၼိုင်ႈ ဢမ်ႇယုမ်ႇၸႂ်လႆႈ။ ၵူၼ်းဢၼ်မီးတူဝ်ၼပ်ႉ 12 21 ၼႆႉ ပေႃးၽႂ်လႆႈယူႇၸမ်ၵေႃႈ လႆႈဝႃႈပဵၼ်ၵူၼ်းမီးၽီၶဝ်ႈၽီဢွၵ်ႇတႃႇသေႇ။ ၵမ်းၼိုင်ႈလၢတ်ႈလီ ၵမ်းၼိုင်ႈလၢတ်ႈႁၢႆႉ ၵမ်းၼိုင်ႈဝႃႈတေႁဵတ်း ၵမ်းၼိုင်ႈဝႃႈဢမ်ႇႁဵတ်း ဢမ်ႇႁူႉတေလႆႈယုမ်ႇၶေႃႈလႂ်။ ပေႃးယုမ်ႇသမ်ႉမၢင်ပွၵ်ႈဢမ်ႇႁဵတ်း ပေႃးဢမ်ႇယုမ်ႇမၢင်ပွၵ်ႈသမ်ႉႁဵတ်း မိူၼ်ၼင်ႇၵူၼ်းယွင်ႇမီးၼႂ်းၸႂ်ဝႆႉယဝ်ႉ။ တူဝ်ၼပ်ႉ 12 21 ၼႆႉ မၼ်းႁဵတ်းႁႂ်ႈၵူၼ်းတိပ်ႇဢူၵ်းတိပ်ႇၸႂ် ၽႂ်ယူႇၸမ်ၵေႃႈ ၵပ်ႉဢူၵ်းၵပ်ႉၸႂ် ၵွပ်ႈပိူဝ်ႈဝႃႈ ဢမ်ႇလၢမ်းၸႂ်မၼ်းလႆႈ။ ပဵၼ်ၵူၼ်းဢၼ်ႁဵတ်းၵေႃႉယၢပ်ႇၼႅၼ်ႇ မိူဝ်ႈၼႆႉပိူၼ်ႈၸူဝ်းၵႂႃႇ မၼ်းၵေႃႈဢိူဝ်ႈ။ ပေႃးမိူဝ်ႈၽုၵ်ႈမိူင်းလႅင်းမႃး မၼ်းၵေႃႈဝႃႈဢမ်ႇၵႂႃႇ။ ပဵၼ်ၵူၼ်းယုမ်ႇပိူၼ်ႈငၢႆႈ ပိူၼ်ႈလၢတ်ႈၸႃႉၵေႃႈၶီ ပိူၼ်ႈလၢတ်ႈလီၵေႃႈယုမ်ႇ။ ပဵၼ်ၵူၼ်းသမ်ႇပလမ်ႇ ဢမ်ႇႁူႉတိုင်တႂ်ႈတိုင်ၼိူဝ်တႄႉတႄႉ ၵူၺ်းၵႃႈသမ်ႇႁူႉ သမ်ႇႁူႉႁဵတ်းၸႅင်ႈႁူႉ ဢမ်ႇမီးတႄႉတႄႉ သမ်ႇမီးႁဵတ်းၸႅင်ႈမီး။ ပိူၼ်ႈဝႃႈပဵၼ်ၵူၼ်းသမ်ႇပလမ်ႇ ၽႂ်ယူႇၸမ်ၵေႃႈ လႆႈတုၵ်ႉၶတူဝ်တုၵ်ႉၶၸႂ်ယွၼ်ႉၵူၼ်းၸိူဝ်းၼႆႉတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 12 ႁဵတ်းႁႂ်ႈၵူၼ်းႁဝ်းမီးလွင်ႈ ပဵၼ်ၵႂႃႇလွင်ႈၸႂ်ဢမ်ႇမၼ်ႈၵိုမ်း လၢတ်ႈယဝ်ႉလိုမ်း တေႁဵတ်းဢမ်ႇႁဵတ်း မၢင်ပွၵ်ႈႁဵတ်းယူႇၵေႃႈဢမ်ႇလၢတ်ႈ မၢင်ပွၵ်ႈၵျိူၵ်ႈၽိတ်းပိူၼ်ႈထဵင်ပိူၼ်ႈ ဢမ်ႇမီးလွင်ႈမီးတၢင်းၵေႃႈၸႂ်လမ် ဢမ်ႇမီးလွင်ႈမီးတၢင်းၵေႃႈ ၼႃႈတႃႁူႇ ၼႃႈတူႇၼႃႈငေႃး ၵူတ်ႉၶဝ်ႈၵူတ်ႉဢွၵ်ႇ ငေႃးၶဝ်ႈငေႃးဢွၵ်ႇ ၽႂ်ယူႇၸမ်တေလၢမ်းၸႂ်လႆႈ ၵူၼ်းၸိူင်ႉၼႆ။ ဢၼ်ဝႃႈ 1221 ၼႆႉ ၵႆႉပဵၼ်ပေႃႈႁၢင်ႉမႄႈႁၢင်ႉၼမ်တႄႉတႄႉ ၵွပ်ႈပိူဝ်ႈဝႃႈ ၼၢင်းယိင်းလႆႈထၢင်ႇဝႃႈတေလီၼႃႇ ဢဝ်ႁဵတ်းၸဝ်ႈၽူဝ် ၽိူဝ်ႇမႃးယူႇၸွမ်း ပဵၼ်ၵူၼ်း ဢမ်ႇႁဵတ်းၵေႃႉလႆႈဝႃႈ ႁဵတ်းၵေႃႉၵေႃႈဢမ်ႇလီ ၵူၼ်းၸိူင်ႉၼႆၼႆႉ ၵိၼ်ၶဝ်ႈၵိၼ်ၽၵ်း ပေႃးဢမ်ႇႁူႉဢရသႃႇ တေၵႂႃႇတၢင်းလႂ်ၵေႃႈ ပေႃးပိူၼ်ႈထၢမ်ဝႃႈ ၸွင်ႇတေၵႂႃႇ လၢတ်ႈဝႃႈၵႂႃႇဢိူဝ်ႈ။ ပေႃးပိူၼ်ႈႁႅၼ်းၶူဝ်းယဝ်ႉ သမ်ႉဝႃႈဢမ်ႇၵႂႃႇ။ ၵူၼ်းၸိူင်ႉၼႆၼႆႉ ၽႂ်တေၶႂ်ႈယူႇၸမ်။ ၵွပ်ႈပိူဝ်ႈပဵၼ်ၵူၼ်း ဢမ်ႇသုၵ်းဢမ်ႇလိပ်း ၵူၼ်းၼႃႈႁိူၼ်းလဵဝ်ၵၼ် ၵူၼ်းယူႇၸွမ်းၵၼ်ၵေႃႈ ပၼ်တၢင်းတုၵ်ႉၶပိူၼ်ႈ၊ ၽႂ်ယူႇၸမ်ၵေႃႈ လႆႈတုၵ်ႉၶယွၼ်ႉမၼ်း။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 1221 ၼႆႉ ၽႂ်ၵေႃႈၸႂ်ႉ ၽႂ်ၵေႃႈဢမ်ႇလီၸႂ်ႉ၊ ပေႃးၸႂ်ႉၵေႃႈ ပဵၼ်ၸႂ်ဢမ်ႇလီၸိူင်ႉၼႆ။ ပေႃးလႆႈမီးငိုၼ်းၵေႃႈ ၸၢႆႇလူင် ဢမ်ႇၼပ်ႉဢမ်ႇသွၼ်ႇ၊ မီး 1000 ၸၢႆႇ 2000၊ မီး 10000 ၸၢႆႇ 20000။ ပေႃးမီးၵိၼ်သိူဝ် ပေႃးဢမ်ႇမီးၵိၼ်ၵိူဝ်၊ ပေႃးမီးၵိၼ်သၢမ်သိူဝ် ပေႃးဢမ်ႇမီးၵိူဝ်ၵေႃႈဢမ်ႇၺႃး။ ၵူၼ်းဢၼ်ၸႂ်ႉတူဝ်ၼပ်ႉ 1221 ၼႆႉ မီးပၼ်ႁႃ ပႅတ်ႉသၼႃႇၸွမ်း ၵူၼ်းယူႇၶၢင်ႈၶဝ် ၵူၼ်းယူႇႁိမ်းၶၢင်ႈၶဝ်တႃႇသေႇ။ ပေႃးပဵၼ်သၢဝ်ပဵၼ်မၢဝ်ႇၵေႃႈ ပဵၼ်ၵူၼ်းလၢႆၸႂ်ၼႃႇ ပဵၼ်ၵူၼ်းႁူဝ်ၸႂ်ၼမ် ဢၼ်ဝႃႈၼၼ်ႉၵူၺ်း။ သင်ပဵၼ်ၵူၼ်းလူင်ၵေႃႈ ပဵၼ်ၵူၼ်းၽီၶဝ်ႈၽီဢွၵ်ႇ ဢမ်ႇၼၼ်ၵေႃႈ ၽိူဝ်ႉၶဝ်ႈၽိူဝ်ႉဢွၵ်ႇ၊ ၵမ်းၼိုင်ႈလၢတ်ႈမဵဝ်းၼိုင်ႈ ၵမ်းၼိုင်ႈသမ်ႉဝႃႈလႅၵ်ႈလၢႆႈ ၸိုင်ႁဵတ်းႁႂ်ႈၵူၼ်းယူႇၸမ် တႅပ်းတတ်းၸႂ်ၸွမ်းမၼ်းဢမ်ႇထုၵ်ႇသေပွၵ်ႈၼႃႇ။ 1221 ၼႆႉ ပဵၼ်ၸိူင်ႉၼႆၶႃႈ။ 1221 ၼႆႉ သင်ဝႃႈယူႇၼႂ်းမၢႆၽူင်းၵေႃႈ ႁဵတ်းၵၢၼ်ႁဵတ်းငၢၼ်းၼႆႉ ဢမ်ႇပေႃးၶႂ်ႈထွမ်ႇၽႂ်ဝႃႈ၊ ဢဝ်တူဝ်ၵဝ်ႇ ဢဝ်တူဝ်ၸဝ်ႈၵဝ်ႇပဵၼ်ပိူင်လူင်သေ ႁဵတ်းၵႂႃႇတိၵ်းတိၵ်း ၽိတ်းၽိတ်းထုၵ်ႇထုၵ်ႇ၊ ပိူၼ်ႈႁၢမ်ႈၵေႃႈဢမ်ႇလႆႈ ပိူၼ်ႈႁၢမ်ႈပိူၼ်ႈသီးၵေႃႈဢမ်ႇထွမ်ႇ၊ ပိူၼ်ႈဢုပ်ႇၵေႃႈ ဢမ်ႇပေႃးၶႂ်ႈသိုပ်ႇၵႂၢမ်းၸွမ်းပိူၼ်ႈ၊ ပေႃးပိူၼ်ႈထၢမ်ၼမ်သမ်ႉ ဢဵၵ်ႇပိူၼ်ႈဝႃႈ ဢမ်ႇၶႂ်ႈယုင်ႈ ဢမ်ႇၶႂ်ႈသုၵ်ႉယုင်ႈၸွမ်း ဝႃႈၸိူင်ႉၼႆ။ ပေႃးပဵၼ်ၵူၼ်းၸိူင်ႉၼႆၼႆႉ ႁဵတ်းၵၢၼ်သင်ၵေႃႈ ၵူၼ်းဢၼ်တေမႃးႁူမ်ႈႁဵတ်းၵၢၼ်ၼႆႉ မီးၵႄႇဢေႃႈ။ ပေႃးတူၺ်းတႄႉ မိူၼ်ၵူၼ်းလႅပ်ႈၵႆႉၼႃႇ လႅပ်ႈတေႁဵတ်းၵၢၼ်ၵျႃႉၼႃႇ လႅပ်ႈတေၵႆႉၼႃႇ ပေႃးတူၺ်းတႄႉ ၽိူဝ်ႇမႃးယူႇၸွမ်း လႆႈႁူႉဝႃႈ ပဵၼ်ၵူၼ်းၶၢၼ်ႉလူင် ပဵၼ်ၵူၼ်းဢႅဝ်ယၢဝ်း ၶၢၼ်ႉတႄႉတႄႉလူင် ႁဵတ်းၵၢၼ်သင်ၵေႃႈ ႁဵတ်းဢမ်ႇႁိုင် ႁဵတ်းပႆႇယဝ်ႉမဵဝ်းၼိုင်ႈ ၶႂ်ႈၵႂႃႇႁဵတ်းထႅင်ႈမဵဝ်းၼိုင်ႈ။ ၵူၼ်းမီး 1221 ၼႆႉ ၶဝ်ၶႂ်ႈႁဵတ်းၵၢၼ် မိူၼ်ၼင်ႇၽႃႉမႅပ်ႈၵူၺ်း ႁဵတ်းၵမ်းၼိုင်ႈယဝ်ႉၵေႃႈပေႃး ႁဵတ်းၵမ်းၼိုင်ႈယဝ်ႉၵေႃႈၶၢႆႉ လႅၵ်ႈလၢႆႈၸိူင်ႉၼၼ်ၵူၺ်း။ ၵၢၼ်သင်ၵေႃႈယဝ်ႉ ပေႃးလႆႈႁဵတ်းႁိုင်ႁိုင် ၶဝ်တိုၼ်းဢမ်ႇႁဵတ်း၊ ပေႃးလႆႈၸႂ်ႉၶၢဝ်းယၢမ်း ၶဝ်ၵေႃႈဢမ်ႇႁဵတ်း ဢမ်ႇၸိူၵ်ႈႁဵတ်း။ ပဵၼ်ၵူၼ်း ဢဝ်တူဝ်ၸဝ်ႈၵဝ်ႇ ပဵၼ်တီႈတင်ႈၵူၺ်း ဢမ်ႇထွမ်ႇလွင်ႈတၢင်းၽႂ်၊ ပိူၼ်ႈတေဢုပ်ႇတေတိူင်ႇပၢင်ႇၵေႃႈ ဢမ်ႇဢဝ်လႃးလႃး၊ တေဝႃႈတိူင်ႇပၢင်ႇ ဢဝ်လီၵေႃႈဢမ်ႇလႆႈ ဢဝ်ႁၢႆႉၵေႃႈသမ်ႉဢမ်ႇလႆႈတႄႉတႄႉ။ ပေႃးဝႃႈမီး 1221 ၼႆႉတႄႉ ပဵၼ်ၵူၼ်း ဢမ်ႇၸၢင်ႈၸႂ်ႉတိုဝ်းတီႈလႂ်၊ မႆႉၵူတ်ႉ ပိူၼ်ႈယင်းဢဝ်ႁဵတ်းဢႅၵ်ႇ၊ လဵၵ်းၵူတ်ႉ ပိူၼ်ႈယင်းဢဝ်ႁဵတ်းၶဵဝ်း။ ၵူၺ်းၵႃႈ ၵူၼ်းမီး 1221 ၼႆႉ ပဵၼ်ၵူၼ်းၸႂ်ၵူတ်ႉ ၸႂ်ၵႅပ်ႈ ၵိတ်ႇ ပေႃးၼင်ႇႁူးႁွႆ။ ပေႃးပဵၼ်ၸိူင်ႉၼႆ ဢဝ်ၸႂ်ႉတီႈလႂ်ၵေႃႈဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 1221 ၼႆႉ သင်ၽူႈလႂ်မီးၵေႃႈ လႆႈဝႃႈ ပေႃးပဵၼ်သၢဝ်ၵေႃႈ ၸၢင်ႈပဵၼ်သၢဝ်ထဝ်ႈ မဝ်ႇၸၢင်ႈလႆႈၵူၼ်းၸၢႆး။ သင်ပဵၼ်ၵူၼ်းၸၢႆးၵေႃႈ ၸၢင်ႈၵႂႃႇၺႃးမႄႈလိင်း ၸၢင်ႈၵႂႃႇၺႃးမႄႈယိင်း ၵိုတ်းလိုတ်းၵလၢတ်ႇ ဢမ်ႇႁူႉထိုင်တႂ်ႈထိုင်ၼိူဝ် ဢမ်ႇၼၼ်ၵေႃႈ ဢမ်ႇတဵမ်ပျႃး ၸၢင်ႈၺႃးၸိူင်ႉၼၼ်ၵူၺ်းယဝ်ႉ။ ၵူၼ်းတႄႉၵူၼ်းဝႃႈ ၶဝ်ၵေႃႈဢမ်ႇဢဝ်မၼ်း ၵွပ်ႈပိူဝ်ႈဝႃႈ ပဵၼ်ၵူၼ်းဢမ်ႇလၢမ်းၸႂ်မၼ်းလႆႈ။ မီးငိုၼ်းဢမ်ႇၼမ် သမ်ႉၸၢႆႇၼမ် သမ်ႉၵျိူၵ်ႈၶူဝ်းမဵဝ်းၵႃႈယႂ်ႇ ၵျိူၵ်ႈသႂ်ႇဢၼ်လီ ၵူၺ်းၵႃႈ ငိုၼ်းတႄႉသမ်ႉ ဢမ်ႇပေႃးမေႃႁႃၵႃႈႁိုဝ်။ 1221 ၼႆႉ မၼ်းၶႅမ်ႉၵၼ်ၼေႃႈ၊ မၼ်းၼႆႉ ႁေႃးတႄႉ 1221 ၵၼ်ၼေႃႈ။ ၵွပ်ႈပိူဝ်ႈဝႃႈ 1221 ၼႆႉ ႁဵတ်းႁႂ်ႈၵူၼ်းၵေႃႉဢၼ်ၸႂ်ႉတိုဝ်းၼၼ်ႉ မီးလူမ်း မိူၼ်ၼင်ႇၽူၼ်တေတူၵ်း မွၵ်ႇၵုမ်ႈသုမ်ႇ ၽႃႉၽႅတ်ႇၽႃႉလင် မိူင်းမိုတ်းမူဝ်းတၼ် တူၺ်းတၢင်းလႂ် ပေႃးဢမ်ႇႁၼ်ပၢင်ႇလႆႈၼၼ်ႉယဝ်ႉ။ ၵူၼ်းၵေႃႉလႂ်ၸႂ်ႉတူဝ်ၼပ်ႉ 1221 ၵေႃႈ မိူၼ်ၼင်ႇၽူၼ်တေတူၵ်း မိူင်းမိုတ်း မွၵ်ႇၵုမ်ႈသုမ်ႇတၼ် ႁႃတၢင်းလႂ်ဢမ်ႇႁၼ်တၢင်းၵႂႃႇ။ ၵွပ်ႈပိူဝ်ႈဝႃႈ ၵမ်းၼိုင်ႈလီ ၵမ်းၼိုင်ႈႁၢႆႉ ဢဝ်ၸႂ်တူဝ်ၸဝ်ႈၵဝ်ႇဝႃႈ ပေႃးဢမ်ႇမေႃထွမ်ႇပိူၼ်ႈလၢတ်ႈၸိုင် ပဵၼ်ၵူၼ်းဢမ်ႇၶဝ်ႈၵႄႈဢွၵ်ႇၵၢင်ပိူၼ်ႈလႆႈ၊ ၵႂႃႇၶဝ်ႈၵႄႈဢွၵ်ႇၵၢင်ပိူၼ်ႈၵေႃႈ ဢမ်ႇမီးၽွၼ်းလီသင်၊ ၵွပ်ႈပိူဝ်ႈပဵၼ်ၵူၼ်းဢမ်ႇၸၢင်ႈၸႂ်ႉတိုဝ်း ၼႂ်းၵူၼ်းတင်းၼမ်လႆႈၼၼ်ႉယဝ်ႉ။ တၢင်းႁၼ်ၵေႃႈဢမ်ႇမိူၼ်ပိူၼ်ႈ၊ တၢင်းၶႂ်ႈႁဵတ်းၵေႃႈဢမ်ႇမိူၼ်ပိူၼ်ႈ၊ ၸိုင်ၶတ်းပိူၼ်ႈၵူႈတီႈ။ ပိူၼ်ႈၵေႃႈလီၸင်းမၼ်း၊ ၵူၺ်းၵႃႈ ၵူၼ်းၵမ်ႈၽွင်ႈၵေႃႈ ၶတ်းၸႂ်လၢတ်ႈၼႄ ပၼ်ဝေးလႃးမၼ်းဝႃႈ ယႃႇႁဵတ်းၼၼ်လႄႈ၊ ႁဵတ်းၸိူင်ႉၼၼ်ၼႆႉ မၼ်းဢမ်ႇထုၵ်ႇမႅၼ်ႈပိူၼ်ႈဢေႃႈ။ ပေႃးလၢတ်ႈၸိူင်ႉႁိုဝ်ၵေႃႈ လူဝ်ႇႁဵတ်းၸွမ်းၸိူင်ႉၼၼ်ဢေႃႈ။ ပေႃးလၢတ်ႈသေယဝ်ႉ ဢမ်ႇႁဵတ်းၸွမ်းၸိုင် မိူဝ်းၼႃႈမႃး ၽႂ်တေၶႂ်ႈယူႇၸမ်၊ လူဝ်ႇလႅၵ်ႈလၢႆႈ ဢၵျၢင်ႉတူဝ်ၸဝ်ႈၵဝ်ႇ လူဝ်ႇလႅၵ်ႈလၢႆႈတၢင်းႁူႉ တၢင်းဝူၼ်ႉ တၢင်းႁဵတ်း ၸႂ်ၸဝ်ႈၵဝ်ႇ လူဝ်ႇလႅၵ်ႈလၢႆႈပဵၼ်ၵူၼ်း လၢတ်ႈၸိူင်ႉႁိုဝ် ႁဵတ်းၸိူင်ႉၼၼ် လၢတ်ႈယဝ်ႉလူဝ်ႇႁဵတ်းၸွမ်း ၼၼ်ႉၸင်ႇလီ မီးၵူၼ်းၸွႆႈပၼ်သတိ။ ၵူၺ်းၵႃႈ ၵူၼ်းမီးတူဝ်ၼပ်ႉ 1221 ၼႆႉ ဢမ်ႇဝႃႈၽႂ် ၶဝ်ၵေႃႈဢဝ်တူဝ်ၶဝ်ဝႃႈ ၸိုဝ်ႈၸႂ်ႈလိူဝ်ပိူၼ်ႈ သမ်ႉဝႃႈႁူႉတႄႉႁူႉၼမ်ၼႆသေ ၽႂ်လၢတ်ႈ ၽႂ်ပၼ်သတိၵေႃႈ ဢမ်ႇမေႃဢဝ်။ ၵဵပ်းငိုၼ်းၵေႃႈဢမ်ႇယူႇ မီးငိုၼ်းၵေႃႈဢမ်ႇမေႃၸႂ်ႉ။ လွင်ႈပၢႆးယူႇလီၼႆၵေႃႈ ၵႆႉပဵၼ်ႁူဝ်ပၼ်ႇႁူဝ်မဝ်း ၼႃႈမိုတ်ႈ လိုမ်းတူဝ်ၼႆႉၼႃႇ လိုမ်းတူဝ် ႁူဝ်ပၼ်ႇႁူဝ်မဝ်း မိူၼ်ၼင်ႇၵူၼ်းပဵၼ်မႃႈမူ လႄႈဝႃႈ ၸဵပ်းၸဵပ်းၶိုၼ်ႈၶိုၼ်ႈ သၼ်လင်ၶိုၼ်ႈလႄႈ မၢင်ၵေႃႉၵေႃႈ ဢႃႇယုဢမ်ႇပေႃးယိုၼ်းယၢဝ်း၊ မၢင်ၵေႃႉမီးဢႃႇယုယိုၼ်းသေတႃႉၵေႃႈ ပၢႆးယူႇလီ ငၢမ်ႇတႄႉတႄႉ။ ဢၼ်ၼႆႉပဵၼ် 1221 ၶႃႈ ပေႃႈမႄႈပီႈၼွင်ႉႁဝ်း။ ယဝ်ႉၵႂႃႇယဝ်ႉၶႃႈ 1221 ၼႆႉ မိူၼ်ၼင်ႇၶႃႈႁဝ်းယၢမ်ႈလၢတ်ႈဝႃႈ တူဝ်ၼပ်ႉၼႆႉ မၼ်းမီးတီႈပွင်ႇမၼ်းၶႃႈ။ ပေႃးဝႃႈ ဢၼ်တီႈဢမ်ႇလီၼႆတႄႉ ယႃႇပေၸႂ်ႉၶႃႈ။ ဢၼ်ႁဝ်းၶႃႈလၢတ်ႈ ပေႃႈမႄႈပီႈၼွင်ႉၶဝ်ဝႃႈ ဢၼ်ၼႆႉဢမ်ႇလီၼႆ ယႃႇပေၸႂ်ႉ။ ဢၼ်ႁဝ်းၶႃႈလၢတ်ႈ ၵူႈဝၼ်းၵူႈဝၼ်းဝႃႈဢမ်ႇလီ ဢၼ်ဝႃႈၼၼ်ႉ မၼ်းမီးယူႇသၢမ်ၵူႈ သီႇၵူႈ ႁႃႈၵူႈ ၵႃႈၼၼ်ႉၵူၺ်းၼႃႇ။ တွင်းဝႆႉႁင်းၽႂ်ႁင်းမၼ်း တႅမ်ႈဝႆႉႁင်းၽႂ်ႁင်းမၼ်း။ ဢမ်ႇၼၼ်ၵေႃႈ ၵူတ်းထုၵ်ႇၸႂ် လႄႈၵေႃႈ သျႄး သူင်ႇၵႂႃႇတႄႉၵေႃႈ ၼမ်ၼမ် ႁႂ်ႈပိူၼ်ႈလႆႈႁူႉၼမ်ၼမ်။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼႆႉ မီးယူႇ ဢၼ်တီႈႁႂ်ႈဝႄႈၵၼ်ၼႆႉၼႃႇ မီးဢိတ်းၵူၺ်း။ 1221 ဢၼ်ၼႆႉၵေႃႈ ႁႂ်ႈဝႄႈႁေ၊ 1331 ဢၼ်ၼႆႉၵေႃႈ ႁႂ်ႈဝႄႈႁေ၊ 1881 ဢၼ်ၼႆႉၵေႃႈ ႁႂ်ႈဝႄႈ၊ 6776 ဢၼ်ၼႆႉၵေႃႈ ႁႂ်ႈဝႄႈ၊ 3773 ဢၼ်ၼႆႉၵေႃႈ ႁႂ်ႈဝႄႈ၊ 2772 ဢၼ်ၼႆႉၵေႃႈ ႁႂ်ႈဝႄႈ။ မီးၵႃႈၼႆႉၵူၺ်းၶႃႈ ဢၼ်လူဝ်ႇလႆႈဝႄႈၼႃႇ။ 1221၊ 1331၊ 1881 ၼေႃႈ၊ 2772၊ 3773၊ 6776 မီးယူႇႁူၵ်းတူဝ်ၼႆႉၶႃႈ တီႈလူဝ်ႇဝႄႈ။ မီးႁူၵ်းၵူႈၶႃႈၼႃႇ ႁူၵ်းၵူႈၼႃႇ မၼ်းပဵၼ်ၵူႈ ပဵၼ်ၵူႈၶႃႈ။ ပေႃးဝႃႈတူဝ်ၼပ်ႉၼႆႉ ပေႃးထၢမ်ဝႃႈ တူဝ်လႂ်ဢမ်ႇလီၼႆတႄႉ မၼ်းမီး မၼ်းလီၵူႈတူဝ်ၶႃႈၼႃႇ မၼ်းလီၵူႈတူဝ်။ ၵူၺ်းၵႃႈ ပေႃးႁဝ်းဢဝ်မႃးလေႃးၵၼ် သွင်တူဝ် သွင်တူဝ်ၼႆႉ တီႈပွင်ႇမၼ်း ပိူင်ႈၵႂႃႇၵမ်းလဵဝ်ၶႃႈ။ ပေႃးမဵဝ်းလီၼႆၵေႃႈ မၼ်းတေလီ၊ ပေႃးမဵဝ်းဢမ်ႇလီၼႆၵေႃႈ မၼ်းတေဢမ်ႇလီ။ မၼ်းမိူၼ်ၼင်ႇ ပီႈၼွင်ႉတႆးႁဝ်း ၵႆႉမႃးထၢမ်လုင်းသြႃႇဝႃႈ ႁဝ်းၶႃႈၵိူတ်ႇဝၼ်းၼႆႉ ႁဝ်းၶႃႈၼႆႉ ဝၼ်းႁင်တင်းဝၼ်းႁင်မႅၼ်ႈၵၼ်ၼႆ ၵႆႉမႃးထၢမ်။ ဝၼ်းလႂ်ပဵၼ်ဝၼ်းထွၵ်ႈ ဝၼ်းလႂ်ပဵၼ်ဝၼ်းႁၵ်ႉၼႃႇ ႁဝ်းၵႆႉမႃးထၢမ်။ ပေႃးဝႃႈၵိူတ်ႇဝၼ်းသဝ်ၼႆၼေႃႈ ဝၼ်းသဝ်ၼႆ ဝၼ်းမႅၼ်ႈၵၼ်တႄႉ ပဵၼ်ဝၼ်းပုတ်ႉ ဝၼ်းၸၼ် ၸိူင်ႉၼႆၶႃႈၼေႃႈ ၼႃႇ။ ဝၼ်းပုတ်ႉ ဝၼ်းၸၼ် ဝၼ်းပုတ်ႉဝၢႆးဝၼ်း ဝၼ်းပုတ်ႉဝၢႆးၼႂ်။ ပေႃးၽႂ်ၵိူတ်ႇဝၼ်းသုၵ်းၼႆၵေႃႈ ဢၼ်မႅၼ်ႈဝၼ်းသုၵ်းသမ်ႉ ဝၼ်းဢႃးတိတ်ႉ ဝၼ်းဢင်းၵၢၼ်း ၸိူင်ႉၼႆၶႃႈ။ ပေႃးၽႂ်ၵိူတ်ႇဝၼ်းၽတ်းၼႆၵေႃႈ ဢၼ်မႅၼ်ႈဝၼ်းၽတ်းၼႆႉ ဝၼ်းဢႃးတိတ်ႉ ဝၼ်းဢင်းၵၢၼ်းၶႃႈၼေႃႈ။ ပေႃးၽႂ်ၵိူတ်ႇဝၼ်းပုတ်ႉ ပေႃးၼႆၵေႃႈ ဢၼ်မႅၼ်ႈၵပ်းဝၼ်းပုတ်ႉသမ်ႉ ဝၼ်းၸၼ် ဝၼ်းသုၵ်း ဝၼ်းသဝ် ၸိူင်ႉၼႆၶႃႈၼႃႇ။ ပေႃးဝႃႈၽႂ်ၵိူတ်ႇဝၼ်းဢင်းၵၢၼ်းၼႆၵေႃႈ ဢၼ်မႅၼ်ႈၵၼ်တင်းၵူၼ်းၵိူတ်ႇဝၼ်းဢင်းၵၢၼ်းၼႆသမ်ႉ ဝၼ်းၽတ်း ဝၼ်းသုၵ်း ၸိူင်ႉၼႆၶႃႈ။ ပေႃးၽႂ်ၵိူတ်ႇဝၼ်းၸၼ်ၼႆၵေႃႈ သမ်ႉၶိုၼ်းၵႂႃႇမႅၼ်ႈၶိုၼ်း ဝၼ်းၸၼ် ဝၼ်းပုတ်ႉ ၼႃႇ။ ပေႃးၽႂ်ၵိူတ်ႇဝၼ်းတိတ်ႉၼႆ သမ်ႉၶိုၼ်းၵႂႃႇမႅၼ်ႈၶိုၼ်း ဝၼ်းၽတ်းၼႃႇ၊ ၵႂႃႇမႅၼ်ႈၶိုၼ်း ဝၼ်းၽတ်း ဝၼ်းသုၵ်း ၸိူင်ႉၼႆၶႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပိူၼ်ႈၵႆႉထၢမ်ဝႃႈ ဝၼ်းလႂ်တင်းဝၼ်းလႂ်မႅၼ်ႈၵၼ်၊ ဝၼ်းလႂ်တင်းဝၼ်းလႂ်ထုၵ်ႇၵၼ်ၼႃႇ။ ပေႃးၼႂ်းမႁႃႇပုတ်ႉတႅင်ႇၼႆႉ ၶဝ်တေတႅမ်ႈဝႆႉဝႃႈ လူဝ်ႇလႆႈတႄႇၼႃႈႁိူၼ်းၸွမ်းဝၼ်းလႂ်ၼႆဝႃႈ၊ လူဝ်ႇလႆႈတႄႇၼႃႈႁိူၼ်းၸွမ်းဝၼ်းလႂ်၊ ဝၼ်းလႂ်လူဝ်ႇလႆႈၵႃႉပွင်းၵၼ် တေမၢၵ်ႈမီး၊ ဝၼ်းလႂ်ပဵၼ်ဝၼ်းႁၵ်ႉႁဝ်း၊ ဝၼ်းလႂ်ပဵၼ်ဝၼ်းထွၵ်ႈႁဝ်း။ ဝၼ်းလႂ်ပဵၼ်ဝၼ်းယဵပ်ႇႁဝ်း ဝၼ်းလႂ်ပဵၼ်ဝၼ်းၼိၵ်ႈႁဝ်း ၸိူင်ႉၼႆ ၽႃႉၵႂၢမ်းတႆး။ ၽႃႉၵႂၢမ်းမၢၼ်ႈၼႆႉ ၶဝ်တေဝႃႈ ဝၼ်းယၢၼ်ႇၵၼ်ၼႆႉၼႃႇ ဝၼ်းယၢၼ်ႇၵၼ် ဝၼ်းယၢၼ်ႇသူႇၵၼ်ၼႃႇ။ မီးပီႈၼွင်ႉထၢမ်မႃးၶႃႈ လွင်ႈတူၺ်းမၢႆၽူင်းၼႆႉ ႁဝ်းၶႃႈ ယွၼ်းသူၸဝ်ႈမဵဝ်းၼိုင်ႈၼႃႇ ၼႂ်းၵႃႈၼႆႉ ႁဝ်းလႅၵ်ႈၵၼ် ၵေႃႈဝႃႈ ၶႃႈႁဝ်းၵေႃႈ တူၺ်းပၼ်ပီႈၼွင်ႉႁဝ်းၶဝ်မႃး 5 ပီဢႃႉၼႃႇ 4 ပီ 5 ပီဢႃႉ တူၺ်းမႃးၼႆႉ ၵမ်းၼႆႉ သြႃႇႁဝ်းဝႃႈ မိူဝ်ႈၼႆႉဝႃႈ ပေႃးႁဝ်းတေတူၺ်းပၼ်ပိူၼ်ႈၼႆ လူဝ်ႇဢဝ်ၶၼ်ၶူးၼႆႉ လူဝ်ႇဢဝ်ၵႃႈၶူး။ ပေႃးဢမ်ႇလႆႈၵႃႈၶူးၼႆ ယႃႇပေတူၺ်းၼႆဝႃႈ။ ႁဝ်းသမ်ႉဝႃႈ ၸိူင်ႉႁိုဝ် သြႃႇဝႃႈၸိူင်ႉႁိုဝ် ၵႃႈၶူး ၶႂ်ႈဝႃႈၸိူင်ႉႁိုဝ်ၶႃႈလႃႇ ၵႃႈၶူးႁႃႉၼႆဝႃႈ ႁႂ်ႈယွၼ်းသူၸဝ်ႈ ၵူတ်းထုၵ်ႇၸႂ်ၵွၼ်ႇ ၼႆဝႃႈ ၼႆဝႃႈ။ ပေႃးၶႂ်ႈထၢမ်လုင်းသြႃႇဝႃႈ ပိူဝ်ႇထူဝ်းၶႃႈၸွင်ႇလီ မၢႆၽူင်းၶႃႈၸွင်ႇလီၼႆ သူၸဝ်ႈတွင်ႈၵူတ်းထုၵ်ႇၸႂ် လႄႈၵေႃႈသျႄးၼႃႇ။ ပေႃးၸိူင်ႉၼၼ် ၸင်ႇလႆႈတူၺ်းပၼ်ၼႆၶႃႈဝႃႈ။ ပိူၼ်ႈလႆႈမီးၵုင်ႇသြႃႇသမႃး ႁဵတ်းသင်ၵေႃႈ ဝႃႈၼၼ်ၼေႃႈ။ ပေႃးတေထၢမ်ၼႆ တေလႆႈတႅမ်ႈမႃးသၢမ်ၶေႃႈၼႃႇၶႃႈ။ ၶေႃႈထီႉၼိုင်ႈဝႃႈ မၢႆၽူင်းၶႃႈၸွင်ႇလီ ဢၼ်ၼႆႉၶေႃႈထီႉၼိုင်ႈ။ ၶႃႈႁဵတ်းၼႃႈၵၢၼ်မဵဝ်းၼႆႉ ၼႆဝႃႈ ဢၼ်ၼႆႉၶေႃႈထီႉသွင်ၼႃႇ။ ၶေႃႈထီႉသၢမ်သမ်ႉ ၸိုဝ်ႈ ၵူၺ်းၵႃႈၸိုဝ်ႈတဵင်ႈပႃးမႃးၼေႃႈ ၸိုဝ်ႈတဵင်ႈလူဝ်ႇတႅမ်ႈထႅင်ႈ ပႃးမႃး ပႃးမႃး။ ၵွပ်ႈပိူဝ်ႈၸိူင်ႉၼၼ် တႅမ်ႈမႃးသၢမ်ၶေႃႈၼႃႇ။ ႁဵတ်းၵၢၼ်သင်ၼေႃႈ မၢႆၽူင်းၶႃႈၸွင်ႇလီၼႃႇ လႄႈၵေႃႈၸိုဝ်ႈတႄႉမီးႁင်းၽႂ်မၼ်းၼႃႇၼေႃႈ။ ဢၼ်ၼႆႉၵေႃႈ ၸိုဝ်ႈသမ်ႉပေႃးၶိုၼ်ႈမႃးဝႆႉဢႃႉၼႃႇ။ ပေႃးၸိူင်ႉၼၼ်ၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် မဵတ်ႉတႃႇယႂ်ႇယႂ်ႇၼမ်ၼမ် ၸွႆႈသျႄးပၼ်ၶႃႈၼႃႇ ၸွႆႈၵူတ်းထုၵ်ႇၸႂ်ပၼ်ၶႃႈ ႁႂ်ႈၵူၼ်းႁူႉၸၵ်းၼမ်ၼမ်ၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းၵၢၼ်သင်ၵေႃႈယဝ်ႉ ၶႂ်ႈႁႂ်ႈၶိုၼ်ႈယႂ်ႇ ၶႂ်ႈႁႂ်ႈၶိုပ်ႈၼႃႈ ၶႂ်ႈႁႂ်ႈတွၼ်းတူဝ်တူဝ်တွၼ်းၼၼ်ႉၶႃႈၼေႃႈ။ ၶႃႈတေပႂ်ႉတူၺ်းထႅင်ႈၵမ်းဝႃႈ သျႄးယဝ်ႉၶႃႈ ၵူတ်းထုၵ်ႇၸႂ်ယဝ်ႉၶႃႈၼႆ ၶႃႈတေၵႂႃႇတူၺ်းပၼ်ၼႃႇ။ ၶႃႈႁၼ်သူၸဝ်ႈထၢမ်မႃးၼႆ ၶႃႈတေယွၼ်းသူၸဝ်ႈၵူတ်းထုၵ်ႇၸႂ် လႄႈၵေႃႈသျႄးၵွၼ်ႇ ၵူတ်းသျႄးၵွၼ်ႇ။ ႁဝ်းတေႁဵတ်းၸိူင်ႉၼႆၼႃႇ ႁႂ်ႈႁဝ်းတေလႆႈၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈၼႂ်းၵမ်ႇၽႃႇၼႆႉၼႃႇ ၶႄႇၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈမေႃၸွႆႈၵၼ်ၶႃႈ၊ ပိူၼ်ႈပႅတ်ႈၵၼ်ၶႃႈ၊ ပိူၼ်ႈမေႃၸွႆႈၵၼ်။ ၶႄႇၼႆႉ မေႃႁၵ်ႉၵၼ် မေႃၸွႆႈၵၼ်။ ၶဝ်မီးၽိင်ႈငႄႈဢၼ်လီၶႃႈ ၶႄႇၼႆႉ။ ၶႄႇတေႃႇၶႄႇၼႆႉ ၶဝ်ၸွႆႈၵၼ်ၶႃႈ။ ပီႈၼွင်ႉတႆးႁဝ်းၼႆႉၵေႃႈ လူဝ်ႇမေႃယိူင်ႈပိူၼ်ႈ၊ လူဝ်ႇမေႃတူၺ်းဢဝ်တၢင်းလီဢၼ်ပိူၼ်ႈႁဵတ်း၊ ပိူၼ်ႈႁဵတ်းလွင်ႈလီႁႂ်ႈလႆႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းလူဝ်ႇဢဝ်မႃးပဵၼ်တီႈယိူင်ႈႁဝ်း။ ႁဝ်းၵေႃႈပဵၼ်ၶိူဝ်းၵူၼ်းၶိူဝ်းၼိုင်ႈ ႁႂ်ႈႁဝ်းမီးလွင်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈႁဝ်းမီးလွင်ႈမေႃႁၵ်ႉၵၼ် မေႃၸွႆႈၵၼ်ၶႃႈၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ပွင်ၶိုၼ်ႈယႂ်ႇၼႃႇ။ ပေႃးႁဝ်းၸွႆႈၵၼ်ၼႆ ၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်ၶႃႈ။ ၵူၼ်းႁဝ်းၼႆႉ ပေႃးဢမ်ႇၸွႆႈၵၼ် မၼ်းၶိုၼ်ႈယႂ်ႇလႆႈၶႃႈ။ ပိူၼ်ႈဝႃႈ ၵႆႇဢမ်ႇမီးၶူၼ် ၵူၼ်းဢမ်ႇမီးၵေႃႉ မၼ်းၶိုၼ်ႈယႂ်ႇလႆႈၼႆဝႃႈ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းၵေႃႈဝိၼ်လႆႈၼႃႇ။ ၵူၼ်းၼႆႉၵေႃႈ ပေႃးဢမ်ႇမီးတႆးၵေႃႉ မၼ်းၵေႃႈဢမ်ႇၶိုၼ်ႈယႂ်ႇလႆႈၼႆၶႃႈဝႃႈ။ ၼႆၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူတ်းထုၵ်ႇၸႂ်ၼမ်ၼမ်ၼႃႇ၊ ၵူတ်းထုၵ်ႇၸႂ်ၵေႃႈ ၵူတ်းသျႄးၼႃႇ၊ သျႄးၼမ်ၼမ် သျႄးႁင်းၽႂ်မၼ်းၼႃႇ။ ပေႃးႁဝ်းသျႄးၵႂႃႇပၼ်ၼႆ တႆးၵေႃႉႁဝ်း ဢၼ်ပဵၼ်တႆးၵေႃႉႁဝ်းၵေႃႈ ၶဝ်တေႁၼ်ၸွမ်းႁဝ်း ဝႃႈႁဝ်းတူၺ်းသင် မိူဝ်ႈၼႆႉ ႁဝ်းတူၺ်းလွင်ႈသင်၊ ႁဝ်းတူၺ်းၼႆႉ ၸွင်ႇလႆႈၽွၼ်းလီ ၸွင်ႇလႆႈၽွၼ်းလီတႃႇတူဝ်ႁဝ်းၼႃႇ။ ႁဝ်းတူၺ်းၼႆႉ ပိူၼ်ႈတေႁူႉဝႃႈ ဝၼ်းၼိုင်ႈ ဝၼ်းၼိုင်ႈၼႆႉ ႁဝ်းႁဵတ်းၵၢၼ်ႁႂ်ႈမီးဢၵျူဝ်းၼႃႇ။ ၼႂ်းသၢမ်မဵဝ်းၼႆႉ ႁႂ်ႈမီးမဵဝ်းဝႃႈ ႁဵတ်းၵၢၼ်မီးဢၵျူဝ်း၊ ဢၵျူဝ်းပုၼ်ႈသုၼ်ႇတူဝ် ဢၵျူဝ်းပုၼ်ႈပၢင်ႈၵူၼ်းတင်းၼမ် ဢမ်ႇၼၼ်ၵေႃႈ လႆႈၵုသူဝ်ႇၼႆဝႃႈ။ ၼႂ်းသၢမ်မဵဝ်းၼႆႉ လူဝ်ႇလႆႈမီး။ မိူၼ်ၸိူင်ႉႁဝ်းၶႃႈမႃးဢုပ်ႇၵၼ် တူၺ်းပၼ်ၵၼ်ၼႆႉသမ်ႉ ပဵၼ်ဢၵျူဝ်းပုၼ်ႈသုၼ်ႇတူဝ်ၶႃႈ။ ႁဝ်းၶႃႈတူၺ်းပၼ်သူၸဝ်ႈ သူၸဝ်ႈလႆႈႁူႉၵႂႃႇၼႆႉ ပဵၼ်ဝႃႈသူၸဝ်ႈၵေႃႈ လီၸႂ် လီဢူၵ်းလီၸႂ်ၼႃႇ။ ပေႃးလႆႈယိၼ်းဝႃႈလီၼႆၵေႃႈ လီၸႂ်ၼႃႇ။ သူၵေႃႈၸူမ်းလူင်းၵႂႃႇၼႃႇ ၶႃႈသမ်ႉလႆႈၵုသူဝ်ႇၼႃႇ။ ၵူၺ်းၵႃႈ ၶႃႈသမ်ႉယွၼ်းသူၸဝ်ႈဝႃႈ ႁႂ်ႈသူၸဝ်ႈၵူတ်းသျႄးၶႃႈၼႃႇ။ တႅမ်ႈၶိုၼ်ႈမႃး ၵူတ်းသျႄးၵေႃႈ သျႄးၶႃႈၼႆၼႃႇ။ လူဝ်ႇႁဵတ်းၸိူင်ႉၼၼ်။ ဢၼ်ၼႆႉ သြႃႇၶၢင်လၢတ်ႈမိူဝ်ႈၼႆႉ။ သျႄးယဝ်ႉၶႃႈ။ ၸိူင်ႉၼႆၶႃႈ တေလႆႈၶိုၼ်ႈယႂ်ႇမႂ်ႇသုင်။ ၵူၼ်းႁဝ်းၼႆႉ ႁဵတ်းၵေႃႉၵၼ် ႁႂ်ႈပႃးၵၼ်ၶိုၼ်ႈယႂ်ႇမႂ်ႇသုင်ၼႃႇ။ ပေႃးႁဝ်းႁဵတ်းၵေႃႉၵၼ်ၼႆ ပႃးၵၼ်ၶိုၼ်ႈယႂ်ႇမႂ်ႇသုင် ပႃးၵၼ်မၢၵ်ႈမီးၼႃႇ မီးငိုၼ်းမီးၶမ်း မီးတၢင်းႁူႉၼႃႇ မီးလွင်ႈယၢၵ်ႈလၢႆႈ တၢင်းၶိုၼ်ႈယႂ်ႇမႂ်ႇသုင် ႁဝ်းႁဵတ်းၵေႃႉၵၼ် ႁႂ်ႈလႆႈၸိူင်ႉၼၼ်။ ၶႄႇၼႆႉ ၵႂၢမ်းၶႄႇၼႆႉဝႃႈ ပေႃးႁဵတ်းၵေႃႉဢမ်ႇမီးဢၵျူဝ်းၼႆႉ ဢမ်ႇႁဵတ်းၵေႃႉၼႃႇ ၵႂၢမ်းၶႄႇၼႆႉဝႃႈၸိူင်ႉၼၼ်ၼႃႇ။ ပေႃးဝႃႈသျႄးၼႆၵေႃႈ ပေႃးၶႂ်ႈထၢမ်ၵေႃႈ ထၢမ်မႃးလႆႈၶႃႈၼေႃႈ။ ထၢမ်မႃးလွင်ႈမၢႆၾူၼ်း ထၢမ်မႃးလႆႈၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ သျႄးယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈတေ ၶၢဝ်းယၢမ်းၵေႃႈ ၵိုတ်းၼမ်ၼႃႇ တေဢၢၼ်ႇလိၵ်ႈၼႄသူၸဝ်ႈဝႃႈ ၵိုတ်းၼမ်ၼႃႇၶႃႈ ဢၼ်တူဝ်ဢၢၼ်ႇ ဢၢၼ်ႇၵႂႃႇဝႃႈ တူဝ်ၼပ်ႉဢၼ်ႁဝ်းၸႂ်ႉၼႆႉ ပေႃးႁဝ်းၶႂ်ႈမီးငိုၼ်းၼႆၵေႃႈ ႁဝ်းၸႂ်ႉတူဝ်ယႂ်ႇယႂ်ႇၼႃႇ။ ယိၼ်းၸူမ်းၶႃႈ သျႄးယဝ်ႉၶႃႈ ၸႂ်တိုၼ်းလီ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ပေႃးႁဝ်းၶႂ်ႈမီးငိုၼ်းၼမ်ၼႆ တူဝ်ၼပ်ႉၼႆႉ ႁႂ်ႈၸႂ်ႉတူဝ်ယႂ်ႇယႂ်ႇ။ မၼ်းမိူၼ်ၼင်ႇႁဝ်းမီးၵႃးၼႃႇ ပေႃးႁဝ်းမီးလူတ်ႉၵဵင် ပေႃးမီးၵႃးဢွၼ်ႇၼႆၵေႃႈ မၼ်းတေပေႉလႆႈဢၼ်မဝ်ၵူၺ်း။ ပေႃးႁဝ်းမီးလူတ်ႉလူင်ၼႆၵေႃႈ ႁဝ်းတေပေႉလႆႈဢၼ်ၼၵ်းၼၵ်းမၼ်းၼေႃႈ။ မၢႆၾူၼ်းၵေႃႈ ပိူင်ၼၼ်ၼႃႇ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ တူၺ်းၵၼ် 096 996 2364။ ဢူဝ်ႈ လီတႄႉတႄႉၶႃႈ။ 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈ။ 64 36 63 ၼႆႉသမ်ႉ မဵတ်ႉတႃႇလီ မီးငိုၼ်းမီးၶမ်းၶႃႈ။ 32 23 သမ်ႉ ပဵၼ်မႁႃႇသၼေႇ ပဵၼ်မဵတ်ႉတႃႇလူင်ၶႃႈ။ 623 326 ၼႆႉ ပဵၼ်မဵတ်ႉတႃႇလူင်ၶႃႈၼေႃႈ။ ၵမ်းၼႆႉ 996 ဢၼ်ၼႆႉ လႆႈငိုၼ်းလီၶႃႈ။ 996 ၼႆႉ လႆႈငိုၼ်းလီ။ 96 99 ဢၼ်ၼႆႉၵေႃႈ ငိုၼ်းၶဝ်ႈလီ ဢၼ်ၼႆႉလီၶႃႈ။ လီတႄႉတႄႉၶႃႈၼေႃႈ။ ၶႅမ်ႉမႃးၶႃႈ။ ယဝ်ႉၵေႃႈ ၸၢႆးတိုၼ်းလီ 099 3911 966 ဢၼ်ၼႆႉလီၶႃႈ။ 66 ၼႆႉ ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်းၼႃႇ။ ၵူၺ်းၵႃႈ ငိုၼ်းၼႆႉ လႆႈၼမ်ၵေႃႈ ၸၢႆႇၼမ်ၶႃႈ။ ပေႃး 66 မီးတၢင်းပၢႆၼႆႉၼႃႇ လႆႈၼမ်ၵေႃႈ ၸၢႆႇၼမ်။ ငိုၼ်းလႆႈငၢႆႈ ၸၢႆႇငၢႆႈၶႃႈ 66 ၼႆႉ။ ၵမ်းၼႆႉသမ်ႉ 1991 ၼႆႉသမ်ႉ ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈၼႃႇၶႃႈ။ ၵူၼ်းႁူႉၸၵ်းငၢႆႈ ၸိုဝ်ႈသဵင်လီ ၸိုဝ်ႈသဵင်လင်။ 993 39 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈၼႃႇၶႃႈၼေႃႈ။ ႁဵတ်းသင်ၵေႃႈ ပေႉပိူၼ်ႈ။ ဢူဝ်ႈ ၶႃႈ သျႄးယဝ်ႉၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၶုၼ်းၼမ်ၼမ် ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ တူၺ်းမၢႆၾူၼ်းၶႃႈ 094 718 5817။ ဢၼ်ၼႆႉတႄႉ လႅၵ်ႈမႂ်ႇၶႃႈၼေႃႈ။ 1881 ၼႆႉ မၼ်းလီၶႃႈၼေႃႈ။ ၵမ်းၼႆႉ ဢၼ်မၼ်းလီၸိူင်ႉႁိုဝ်ၼႆ ႁဝ်းၶႃႈတေဢၢၼ်ႇဢွၵ်ႇၼႃႇ။ ၼႂ်းပပ်ႉၼႆႉ ႁဝ်းၶႃႈမီးပပ်ႉဝႆႉ ႁဝ်းၶႃႈတေဢၢၼ်ႇ ဢၢၼ်ႇၼႄသူၸဝ်ႈ ဝႃႈမၼ်းလီၸိူင်ႉႁိုဝ် မၼ်းလီၸိူင်ႉႁိုဝ် တေဢၢၼ်ႇ ၵူၺ်းၵႃႈ ပႆႇႁွတ်ႈၶႃႈ 18။ မိူဝ်ႈၼႆႉ တီႈၶဝ်မႃးႁွတ်ႈ 12 ၵူၺ်း မၼ်းလီၶႃႈ။ 1881 ၼႆႉ လႅၵ်ႈမႂ်ႇၶႃႈၼေႃႈ။ ထႅင်ႈဢၼ်ၼႃႇ 094 716 2246 ဢၼ်ၼႆႉလီၶႃႈ။ 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈၼေႃႈ။ 24 ၼႆႉ တၢင်းႁၵ်ႉလီ ငိုၼ်းလီ။ 22 ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းမေႃဢုပ်ႇမေႃၵပ်းသိုပ်ႇပိူၼ်ႈ။ လႄႈၵေႃႈ ပဵၼ်ၵူၼ်းၸႂ်ဢူၼ်ႈဢွၼ်ႇၼႃႇ။ 62 ၵေႃႈ ပဵၼ်မဵတ်ႉတႃႇ၊ 16 ပဵၼ်ၵူၼ်းမေႃၸူႉငိုၼ်း ၵဵပ်းငိုၼ်းလႆႈၼႃႇ၊ 71 ပဵၼ်ၵူၼ်းၵႆႉ၊ 47 လၢတ်ႈတႄႉႁဵတ်းတႄႉ လၢတ်ႈၸိုင်ႁဵတ်းၸိူင်ႉၼၼ်ၼႃႇ။ 94 49 ၼႆႉ ပဵၼ်ၵူၼ်းႁဵတ်းသင်ၵေႃႈလႅတ်းၶႃႈၼေႃႈ။ ၼႆႉၵေႃႈ ၶႅမ်ႉမႃးၶႃႈ။ ၵမ်းၼႆႉ မူဝ်ၶမ်းၶႃႈၼေႃႈ၊ 093 268 6938 ၼႃႇ။ 38 ၼႆႉ ပဵၼ်ၵူၼ်းဢွၵ်းဢေႃဝႆး ၺၢၼ်ႇဝႆး ဝႆႉၽိပ်ႉလီၶႃႈ 38 ၼႆႉ။ လႄႈၵေႃႈ ပဵၼ်ၵူၼ်းမီးႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်။ 93 ၼႆႉ ပေႉပိူၼ်ႈၶႃႈ၊ 69 ၼႆႉ လႆႈငိုၼ်းလီၶႃႈ။ လႄႈၵေႃႈ 26 ၼႆႉ 326 ၼႆႉ ပဵၼ်မဵတ်ႉတႃႇၶႃႈ။ 26 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ။ ပေႃးႁဝ်းၵႃႉၵႃႉၶၢႆၶၢႆၼႆၵေႃႈ ၶၢႆလီၶႃႈၼႃႇ။ ၼႆႉလီယူႇၶႃႈ လီၵူႈတူဝ်ၶႃႈ။ ဢေႃႈ 096 996 2364 ဢေႃႈ ၶႅမ်ႉတႄႉၶႃႈ။ ၽွၼ်းလူမ်းလႆႈ 54 တၢင်း ၶႅမ်ႉတႄႉ။ ပွင်ၵၼ်တင်းမူတ်းလႆႈ 54 လႆႈဝႃႈပဵၼ်တူဝ်ၵဝ်ႈၶႃႈ။ ပွင်ႇဝႃႈလီတႄႉတႄႉၶႃႈၼေႃႈ။ လီတင်းၼွၵ်ႈတင်းၼႂ်းၶႃႈ။ ပေႃးဝႃႈပွင်ၵၼ်ၼေႃႈၵေႃႈလီ ၼႆၵေႃႈလီတင်းၼွၵ်ႈတင်းၼႂ်း လႆႈသွင်လဵင်ႉၶႃႈၼႃႇ။ ပေႃးဝႃႈ ၵႂႃႇသိုဝ်ႉမၢႆၽူင်းမႂ်ႇၼႆၵေႃႈ ပေႃးၶႂ်ႈမီးငိုၼ်းၼမ်ၼႆၼႃႇ လူဝ်ႇလႆႈမီး 2882 ၼႃႇ 828 ဢမ်ႇၼၼ်ၵေႃႈ 7887 ဢမ်ႇၼၼ်ၵေႃႈ 878 ၸိူင်ႉၼႆ တေလႆႈမီးငိုၼ်းၼမ်။ သြႃႇၶဝ်ဝႃႈ မိူဝ်ႈၵိူတ်ႇမႃးၼႆႉ ပဵၼ်သထေးၼႃႇ ပဵၼ်ၵူၼ်းမီး။ ပေႃးၽႂ်မႃးၸႂ်ႉ 878 ၼႆ တိုၼ်းပဵၼ်ၵူၼ်းမီးၶႃႈ။ တၢင်းဝူၼ်ႉ တၢင်းၸဵၼ်းၸႃး တၢင်းႁဵတ်းတၢင်းသၢင်ႈ တၢင်းလၵ်းလႅမ် တၢင်းလႅတ်းသႅဝ်းၼႆႉ မၼ်းမႃးၸွမ်း 828 ၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၶႂ်ႈၸဵဝ်းမီးၼႆၵေႃႈ ႁႂ်ႈသိုဝ်ႉ 878 828 ၼႃႇ။ မႃးၸႂ်ႉ 8 ၼႆႉမီးသွင်တူဝ် ယဝ်ႉၵေႃႈ ၼႂ်းၵႄႈသမ်ႉမီးသွင်ၶႃႈၼေႃႈ 828 ၼႃႇ။ ဢမ်ႇၼၼ်ၵေႃႈ 878 ၸိူင်ႉၼႆၶႃႈၼေႃႈ။ 8 သွင်တူဝ် ၼႂ်းၵႄႈမီးၸဵတ်း 8 သွင်တူဝ် ၼႂ်းၵႄႈမီးသွင် ၸိူင်ႉၼႆ။ ဢၼ်ၼႆႉပဵၼ်ငိုၼ်းလႆႈၼမ်ၶႃႈ။ 287 ၼႆၵေႃႈလႆႈၼႃႇ 782 ၼႆၵေႃႈလႆႈၼႃႇ။ မိူၼ်ၼင်ႇၶဝ်ၸႂ်ႉ 789 ၼၼ်ႉၼေႃႈ 789 ၵေႃႈလႆႈငိုၼ်းၼမ်မိူၼ်ၵၼ်ၼႃႇ။ ၵျေႃႇဝိၼ်းၼႆႉၶႃႈ၊ ၵျေႃႇဝိၼ်း သျႄးၵွၼ်ႇၶႃႈ၊ ၵူတ်းထုၵ်ႇၸႂ်ၵေႃႈ သျႄးၵွၼ်ႇၶႃႈၼေႃႈ။ ယွၼ်းတၢင်းၸွႆႈထႅမ်ၶႃႈ။ ဢၼ်ၼႆႉပဵၼ်သြႃႇၶႃႈလၢတ်ႈမိူဝ်ႈၼႆႉၶႃႈၵေႃႈ ၸူမ်းၶႃႈ၊ သြႃႇလၢတ်ႈၵေႃႈ ၶႃႈတေႁဵတ်းၸွမ်းၼႆ။ မၼ်းဝႃႈ လူဝ်ႇမီးၶေႃႈလႅၵ်ႈပဵၼ်ၼႆဝႃႈ။ ပိူၼ်ႈမႃးတူၺ်းသြႃႇႁဝ်း လူဝ်ႇယွၼ်းၵႃႈၽိုၼ်ၶူးမၼ်း။ ႁဝ်းလူဝ်ႇယွၼ်းၵႃႈၶူး ႁႂ်ႈပိူၼ်ႈတၢင်ႇၶၼ်ၶူးၵၼ်။ ႁဝ်းသမ်ႉဝႃႈ တၢင်ႇၶၼ်ၶူးၼႆႉ ၸဝ်ႈၶႂ်ႈဝႃႈၸိူင်ႉႁိုဝ်ၶႃႈၼႆ။ မၼ်းဝႃႈ ပေႃးႁဝ်းတူၺ်းပႆႇတၢင်ႇပၼ်ပိူၼ်ႈၼႆ ပေႃးႁဝ်းတူၺ်းမၢႆၽူင်းပၼ်ပိူၼ်ႈၼႆ ယွၼ်းႁႂ်ႈၵေႃႉၼၼ်ႉ ယႃႇပေထၢမ်ႁဝ်းလၢႆလၢႆ၊ ႁႂ်ႈၶဝ်ၵူတ်းထုၵ်ႇၸႂ် ၵူတ်းသျႄးၵွၼ်ႇ ၼႆဝႃႈ။ ပေႃးၸိူင်ႉၼၼ်တႄႉ ၵူၼ်းႁူႉတေၼမ်ၶိုၼ်ႈမႃးတိၵ်းတိၵ်းၼႃႇ။ ၼမ်ႉလဵင်ႉ ဢဝ်ၼမ်ႉလဵင်ႉ ဢဝ်ၼမ်ႉလဵင်ႉႁိုဝ်ၼႂ်းၵွၵ်းမႃး။ မီးၼႂ်းတဝ်ႈထၢတ်ႈဢႃႈ ဢဝ်သႂ်ႇၼႂ်းၵွၵ်းၵႅဝ်ႈမႃး။ တူၺ်းၸၢႆးတိုၼ်းလီၵွၼ်ႇၼႃႇ။ သျႄးယဝ်ႉၶႃႈ။ 062 862 8289 ၼၼ်ႉၼႆႉ ၼႆႉ ပေႃႈမႄႈပီႈၼွင်ႉၶဝ် ၸိူင်ႉၼႆ ပိူၼ်ႈဝႃႈပဵၼ်သထေးၼႃႇ။ 8289 ၼႃႇ။ ၵေႃႉၼႆႉၼႆႉ တိုၼ်းပဵၼ်ၵူၼ်းမီးတႄႉတႄႉ။ ပေႃးဝႃႈမီးမၢႆၽူင်းလီၼႆ ပိူၼ်ႈတေဝႆႉၶၢဝ်းယၢမ်းမၼ်း 3 လိူၼ် 6 လိူၼ်ၵႂႃႇၼၼ်ႉၵူၺ်း။ တင်ႈတႄႇ 3 လိူၼ်ၶိုၼ်ႈၵႂႃႇၼႆႉ လီၵႂႃႇတိၵ်းတိၵ်း။ တင်ႈတႄႇ 6 လိူၼ်ၵႂႃႇၼႆႉ မီးလီၵႂႃႇတိၵ်းတိၵ်းဢႃႈ။ မၼ်းတေမၢၵ်ႈမီးလိူဝ်ၵဝ်ႇၼႃႇ၊ ငိုၼ်းၼမ်ၶမ်းၼမ်လိူဝ်ၵဝ်ႇၶႃႈ။ ဢဝ်ၼွၼ်းၶႃႈ ၵိၼ်ၼမ်ႉၼဵင်ႈ။ ၼမ်ႉၼဵင်ႈၼႆႉ ပဵၼ်ၼဵင်ႈဝဵင်းႁႅင်ၶႃႈ ၶႅမ်ႉၸႃႉ ႁွမ်ၵေႃႈႁွမ်လီၼႃႇၶႃႈၼႆႉ။ ၼမ်ႉၼဵင်ႈၶူမ်ၼႃႇ ၼမ်ႉၼဵင်ႈၶူမ်ၶႃႈ။ မႆႈၼႃႇ ဝႆႉၵွၼ်ႇ။ မိူဝ်ႈသိုၼ်း မိူဝ်ႈဝၼ်းထီႉ 12 ၼႆႉ မိူဝ်းလူႇၽပႃႇ ၵဵပ်းငိုၼ်းၽပႃႇ တႃႇတေႁဵတ်းၵွင်းမူး တႃႇတေႁဵတ်းၵျွင်း တႃႇတေႁဵတ်းၶုၼ်လႆ တႃႇတေႁဵတ်းၼၵႃး ၸိူဝ်းၼႆႉ ႁဝ်းၶႃႈၵဵပ်း လူႇၶၢမ်ႇငိုၼ်း ၸုၸုၵၼ်ႁေၵေႃႈ မိူဝ်းလူႇတီႈၵျွင်း မိူဝ်ႈဝၼ်းထီႉ 12 ၵႃႈၼႆႉၵေႃႈ ၽွမ်ႉၵၼ်သိုဝ်ႉၼဵင်ႈမႃး သိုဝ်ႉမႃး ႁဝ်းၶႃႈၵေႃႈ သိုဝ်ႉမႃးၸွႆႈ ၼဵင်ႈႁႅင်ႈၼႃႇ ဝၢၼ်ၼႃႇၶႃႈ ၼဵင်ႈႁႅင်ႈတီႈၼၼ်ႈၼႆႉ ၼဵင်ႈၼႆႉ ၶဵဝ်ၸိူင်ႉၼႆၶႃႈ ၶဵဝ်ၸိူင်ႉၼႆၶႃႈ မၼ်းလမ်ၶႃႈ တၢၵ်ႇႁႅင်ႈယဝ်ႉၶႃႈၼႃႇ တိုၵ်ႉဝႂ်တိုၵ်ႉၶဵဝ်ၼႃႇ ဢွၵ်ႇသီၶဵဝ်ၶဵဝ်ၶႃႈ။ ၸၢႆးၵျေႃႇဝိၼ်းၶႃႈ ၵူတ်းထုၵ်ႇၸႂ်ၵွၼ်ႇၼႃႇ ၵူတ်းထုၵ်ႇၸႂ်ယဝ်ႉၵေႃႈ သျႄးၵွၼ်ႇၼႃႇ ၵူတ်းထုၵ်ႇၸႂ်ယဝ်ႉၵေႃႈ သျႄး ယွၼ်းတၢင်းၸွႆႈထႅမ် ႁႂ်ႈပေႃႈမႄႈပီႈၼွင်ႉၶဝ် ႁဵတ်းၸွမ်း ႁဝ်းၶႃႈႁဵတ်းၵေႃႉၵၼ်ၼႆႉ ႁႂ်ႈပႃးၵၼ်ၶိုၼ်ႈယႂ်ႇမႂ်ႇသုင်ၼႃႇ ပႃးၵၼ်ၶိုၼ်ႈယႂ်ႇမႂ်ႇသုင် ပႃးၵၼ်မၢၵ်ႈမီးၼႃႇ။ ႁဝ်း ပေႃးတေႁဵတ်းၵေႃႉၵူၼ်းၼႆႉ ပေႃးႁဝ်းႁဵတ်းၵေႃႉၵူၼ်းၸိူင်ႉႁိုဝ်ၵေႃႈ တေပဵၼ်ၸိူင်ႉၼၼ်ၼႃႇ။ ႁဵတ်းၵေႃႉမူးသိူဝ်းၵေႃႈ ပဵၼ်မူးသိူဝ်း၊ ႁဵတ်းၵေႃႉတမ်ႇငႃႇႁႃပႃၵေႃႈ ပဵၼ်တမ်ႇငႃႇႁႃပႃၼႃႇ။ ႁဵတ်းၵေႃႉၵူၼ်းၸိူင်ႉႁိုဝ်ၵေႃႈ ပဵၼ်ၵူၼ်းၸိူင်ႉၼၼ်ၶႃႈ။ ပေႃးႁဝ်းႁဵတ်းၵေႃႉၵူၼ်းဢၼ်ႁူႉပိင်ႇၺႃႇ မီးပိင်ႇၺႃႇ ၼႆ ပိူၼ်ႈဝႃႈ မိူၼ်ၼင်ႇ ၼႂ်းသူၼ်မွၵ်ႇၼႃႇ။ ပေႃးႁဝ်းၵႂႃႇၼႂ်းသူၼ်မွၵ်ႇၼႆ တေမီးၵၢပ်ႇဝိူဝ်ႈမႃး တေမီးၽိုင်ႈမႃးၼႃႇ မႃးတွမ်မွၵ်ႇ။ ၵွပ်ႈပိူဝ်ႈဝႃႈ ဢၢႆမွၵ်ႇၼႆႉႁွမ်ၼႃႇ ၼႂ်းမွၵ်ႇၼႆႉ သမ်ႉမီးၼမ်ႉၸဵမ်းၼမ်ႉဝၢၼ်မၼ်းၼႃႇ ၽိုင်ႈၵေႃႈမႃး ၵၢပ်ႇဝိူဝ်ႈၵေႃႈမႃးၼႃႇ။ ယဝ်ႉ ပေႃးႁဝ်းၵႂႃႇယူႇၼႂ်းသူၼ်မွၵ်ႇႁိုင်ႁိုင်ၼႆ ႁဝ်းတေပဵၼ်ၵူၼ်း မီးဢၢႆတူဝ်ႁွမ် မိူၼ်ၼင်ႇမွၵ်ႇၼၼ်ႉၼႃႇၶႃႈ။ ဢၼ်ၼႆႉၵေႃႈ ပိူၼ်ႈတႅၵ်ႈၼႄဝႃႈ ၵူၼ်းႁဝ်းၼႆႉ ပေႃးႁဵတ်းၵေႃႉၵူၼ်းလီၵေႃႈ တေပဵၼ်ၵူၼ်းလီ၊ ပေႃးႁဵတ်းၵေႃႉၵူၼ်းမီးတၢင်းႁူႉ တေပဵၼ်ၵူၼ်းမီးတၢင်းႁူႉ၊ ပေႃးႁဵတ်းၵေႃႉသူႇတေႃႇၵွင်းၵေႃႈ တေပဵၼ်သူႇတေႃႇၵွင်း ၵႆႉဝႆႈၽြႃး ၵႆႉၼပ်ႉမၢၵ်ႇ ၵႆႉၼင်ႈသမႃႇထိ ၸိူင်ႉၼႆ။ ပေႃးႁဝ်းႁဵတ်းၵေႃႉၵူၼ်းႁႃပႃၼႆၵေႃႈ ႁဝ်းတေမေႃႁႃပႃ၊ ပေႃးႁဝ်းႁဵတ်းၵေႃႉမူးသိူဝ်း ၵႂႃႇလႄႇလွႆၼႆၵေႃႈ မေႃႁႃတူဝ်ထိူၼ်ႇတူဝ်ၶိူဝ်းၵိၼ် ၸိူင်ႉၼၼ်ၼႃႇ။ ပိူၼ်ႈဝႃႈ ႁဵတ်းၵေႃႉသင်ပဵၼ်ၼၼ်ႉၼႆၼေႃႈ၊ ႁဵတ်းၵေႃႉသင်ပဵၼ်ၼၼ်ႉ။ ယိၼ်းၸူမ်းၶႃႈ ပေႃႈသြႃႇၶႃႈ တီႈတူၺ်းပၼ် ၸၢႆးတိုၼ်းလီၶႃႈ၊ ယိၼ်းၸူမ်းမိူၼ်ၵၼ်ၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ ယိၼ်းၸူမ်းၶႃႈ။ ႁဝ်းၶႂ်ႈပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈလူဝ်ႇလိူၵ်ႈႁဵတ်းၵေႃႉၵူၼ်းၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ႁဝ်းႁဵတ်းၵေႃႉၵၼ်ၼႆႉ မၼ်းလႅၵ်ႈလၢႆႈတၢင်းႁူႉၵၼ်ၵႂႃႇတိၵ်းတိၵ်း၊ ႁဝ်းၵေႃႈတေပဵၼ်ၵူၼ်းၸိူင်ႉၼၼ်ၶႃႈ။ ၼႂ်းၶၢဝ်းတၢင်း 10 ပီတၢင်းၼႃႈၼႆႉ ႁဝ်းတေပဵၼ်ၵူၼ်းၸိူင်ႉႁိုဝ်ၼႆဝႃႇ။ ပိူၼ်ႈဝႃႈ ပေႃးဝႃႈႁဝ်းႁဵတ်းၵေႃႉၵူၼ်းမဵဝ်းလႂ် ႁဝ်းၵေႃႈတေပဵၼ်ၵူၼ်းၸိူင်ႉၼၼ်ၶႃႈ။ သင်ဝႃႈ ၶၢဝ်းတၢင်း 10 ပီၼႆႉ ႁဝ်းၵႂႃႇႁဵတ်းၵေႃႉၵူၼ်းႁႃပႃၼႆၵေႃႈ မိူဝ်းၼႃႈမႃးထႅင်ႈ 10 ပီၵႂႃႇတၢင်းၼႃႈၼႆႉ ႁဝ်းတေမေႃႁႃပႃၼႃႇ။ ပိူၼ်ႈႁွင်ႉမူးသိူဝ်းၼေႃႈ ႁႃပႃၼႆႉ မူးသိူဝ်းတမ်ႇငႃႇၼေႃႈ တမ်ႇငႃႇ။ ပေႃးဝႃႈႁႃတူဝ်ထိူၼ်ႇတူဝ်လွႆ သမ်ႉႁွင်ႉမူးသိူဝ်းၼႃႇ ၼႃႇ။ ၵူၺ်းၵႃႈ ပေႃးဝႃႈတမ်ႇငႃႇၵေႃႈဢမ်ႇပဵၼ် မူးသိူဝ်းၵေႃႈဢမ်ႇပဵၼ် သမ်ႉတူၺ်းလိၵ်ႈတိၵ်းတိၵ်းၼႆၵေႃႈ ၵွပ်ႈပိူဝ်ႈဝႃႈ ၵူၼ်းတူၺ်းလိၵ်ႈၼႆႉၼႃႇ ၵူၼ်းတူၺ်းလိၵ်ႈၼႆႉ မီးသမႃႇထိ မီးပိင်ႇၺႃႇ မီးၼမ်ႉၵတ်ႉတူဝ်ၵဝ်ႇ တူဝ်တွၼ်းၶိုၼ်ႈ ယဝ်ႉၵေႃႈ ပဵၼ်ၵူၼ်းဢၼ် ပဵၼ်ၵူၼ်းဢၼ် ႁႃတၢင်းႁူႉသႂ်ႇတူဝ်ၵဝ်ႇ ၼမ်ၶိုၼ်ႈၵူႈဝၼ်းၵူႈဝၼ်းၶႃႈ ၵူၼ်းဢၢၼ်ႇလိၵ်ႈၼႆႉၼႃႇ။ ၵေႃႈပေႃးႁဝ်းဢမ်ႇၵႂႃႇတၢင်းလႂ် ပေႃးႁဝ်းဢမ်ႇထွမ်ႇၽႂ်ၼႆၵေႃႈ ႁဝ်းဢၢၼ်ႇလိၵ်ႈတိၵ်းတိၵ်း။ ပေႃးႁဝ်းတဵမ် 10 ပီၼႆႉၼႆႉ ဢၢၼ်ႇလိၵ်ႈၶၢဝ်းတၢင်း 10 ပီယဝ်ႉၼႆႉ ပေႃးပူၼ်ႉ 10 ပီၵႂႃႇတၢင်းၼႃႈၼႆႉ ႁဝ်းၼႆႉတေမိူၼ်ၼင်ႇၼႂ်းပပ်ႉလိၵ်ႈၼၼ်ႉၶႃႈ။ တေပဵၼ်ၵူၼ်းမီးတၢင်းႁူႉ တေပဵၼ်ၵူၼ်းမီးသတိပိင်ႇၺႃႇ တေပဵၼ်ၵူၼ်းလီ တေပဵၼ်ၵူၼ်းလၵ်းလႅမ်ၼႃႇ ပဵၼ်ၵူၼ်းလီၵမ်းလဵဝ်။ ပေႃး ႁဝ်းႁဵတ်းသင်ၵေႃႈယဝ်ႉ ပေႃးၶၢဝ်းတၢင်း 10 ပီပူၼ်ႉၵႂႃႇၼႆႉ ႁဝ်းတေပိူၼ်ႈၼၼ်ႉၶႃႈ။ ၸွင်ႇမီးငိုၼ်းၶႃႈ ပေႃႈသြႃႇ ဢၼ်ၼႆႉၼေႃႈ ၵမ်းၶႃႈ တူၺ်းၵၼ်ၼေႃႈ။ ၶုၼ်တႃႉၼႆႉ တွင်ႈပႆၵူတ်းထုၵ်ႇၸႂ်ၶႃႈ ၵူတ်းထုၵ်ႇၸႂ် ၵူတ်းသျႄးၶႃႈ။ ၼႃႇ မိူဝ်ႈၵႆႈၼႆႉ ႁဝ်းႁႃလၵ်းၶမ်းဢႃႈ တူၺ်းၵၼ် တူၺ်းၵၼ်ၶႃႈ တူၺ်းၵၼ်ၶႃႈ ၶုၼ်တႃႉ ဢၼ်ၼႆႉ ၶုၼ်တႃႉ ၶုၼ်တႃႉ ဢၼ်ၼႆႉ ၶုၼ်တႃႉ ထွင်ၵႅဝ်ႈ သျႄးယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼႃႇ။ ၶေႃထူတ်ႉၶႃႈ 0641688962။ ဢူဝ်ႈ ၶႅမ်ႉၵႄႈ 1688 ၼႆႉ ပဵၼ်သထေးၶႃႈၼႃႇ 1688 ၼႆႉ။ ၵႃႈတီႈၼႂ်းဢၢင်း ဢၼ်ပိူၼ်ႈႁဵတ်းဢၢင်းၵႃႉၶၢႆ ဢၼ်ဝႃႈၼၼ်ႉ ဢၢင်းၽၢႆႇၵႃႉၶၢႆ ဢၢင်းၽၢႆႇႁႃၵၢၼ်မၢၵ်ႈမီးၼၼ်ႉ ဢၼ်တီႈပိူၼ်ႈႁဵတ်းဢၢင်း ပိူၼ်ႈဝႃႈ ဢၢင်းၵႃႉၶၢႆ ဢၢင်းမီးငိုၼ်း မီးၵူႈဢၢင်းၶႃႈ 1688 ၼႆႉၼႃႇ။ ပေႃးဝႃႈ ၽႂ်ႁူႉတူဝ်ၼပ်ႉၶမဵၼ်ၼႆၵေႃႈ တူၺ်းဢွၵ်ႇၵမ်းလဵဝ်၊ ပေႃးၽႂ်ႁူႉတူဝ်ၼပ်ႉယူၼ်းၼႆၵေႃႈ တူၺ်းဢွၵ်ႇၵမ်းလဵဝ်၊ ပေႃးၽႂ်ႁူႉတူဝ်ၼပ်ႉၶိုၼ်ၼႆ တူၺ်းဢွၵ်ႇၵမ်းလဵဝ်၊ ပေႃးၽႂ်ႁူႉတူဝ်ၼပ်ႉမၢၼ်ႈၼႆၵေႃႈ တူၺ်းဢွၵ်ႇၵမ်းလဵဝ်ၶႃႈ။ ၼႂ်းဢၢင်းဢၼ်ဝႃႈ ဢၢင်းၵႃႉၶၢႆ ဢၢင်းၽၢႆႇၵႃႉၶၢႆ သိုဝ်ႉငၢႆႈၶၢႆၶၢတ်ႇ သိုဝ်ႉငၢႆႈၶၢႆလီ ဢၼ်ဝႃႈၼၼ်ႉ ဢၢင်းဢၼ်ပိူၼ်ႈႁဵတ်းဢၢင်းၵႃႉၶၢႆၼႆႉ မီး 1688 ၵူႈဢၢင်းၶႃႈ။ ဢၼ်ၼႆႉ ႁႂ်ႈပေႃႈမႄႈပီႈၼွင်ႉၶဝ်ႁူႉဝႆႉဝႃႈ 1688 ၼႆႉ ႁဵတ်းလႄႈပိူၼ်ႈဢၢၼ်ႇဝႃႈမၢၵ်ႈမီးၼႆႉ တီႈပွင်ႇတႄႉ မၼ်းမီးမႃးတႄႇမိူဝ်ႈၵွၼ်ႇၶႃႈ။ ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ပွင်ႇဝႃႈငၢႆႈ ငၢႆႈ ႁဵတ်းသင်ၵေႃႈငၢႆႈၶႃႈ ပဵၼ်သဵၼ်ႈတၢင်းငၢႆႈ။ ပႅတ်ႇ ပွင်ႇဝႃႈမၢၵ်ႈမီးၼႆၶႃႈၼေႃႈ။ ပေႃးဝႃႈ 88 ၼႆၵေႃႈဝႃႈ မၢၵ်ႈမီး မၢၵ်ႈမီးၼႆ သွင်ၵမ်းၼၼ်ႉၶႃႈၼေႃႈ။ ၵေႃႈလႆႈ 1688 ၼႆႉ ယိၼ်းၸူမ်းၸွမ်းၶႃႈ ယိၼ်းၸူမ်းၸွမ်းၶႃႈ။ မိူဝ်းၼႃႈမႃး တိုၼ်းပဵၼ်ၵူၼ်းမီးတႄႉတႄႉၶႃႈ ၵေႃႈၼႆတႄႉၼႃႇ။ 1688 ၼႆႉ မီးၵႂႃႇ မိူဝ်ႈလဵဝ် သထေးၼႂ်းလုမ်ႈၾႃႉၼႆႉ ၵေႃႉထီႉ 20 ၼႆႉၶႃႈၼႃႇ မၼ်းၸႂ်ႉၼမ်ႇပၢတ်ႈၽူင်းမၼ်းၵေႃႈ 1688 ၶႃႈၼႃႇ 1688 ဢႃႇ ၵေႃႉၼႆႉ သထေးဢၼ်တီႈ ၵူၼ်းၵေႃႉထီႉ 20 ၼႃႇ တၢင်းမၢၵ်ႈမီးၼႂ်းၵမ်ႇၽႃႇၼႆႉ မၼ်းလႆႈထီႉ 20 ၶႃႈ ၵူၼ်းၵေႃႉၼႆႉ။ ဢၼ်ၼႆႉမၼ်း ၼမ်ႇပၢတ်ႈၽူင်းမၼ်းၵေႃႈ 1688 ၶႃႈ။ သျႄးယဝ်ႉၶႃႈၼႃႇ။ ၸိင်ၸင်ထီႉလႂ်ၼႃႇ ဢၼ်ၼႆႉၵူတ်းသျႄးၵွၼ်ႇၼေႃႈ ၵူတ်းသျႄးၵွၼ်ႇၶႃႈ။ ၸိင်ၸင်ထီႉလႂ်ၼႆႉ ၵူတ်းသျႄးၵွၼ်ႇၼေႃႈ။ ႁဝ်းတေတူၺ်းပၼ်ၼေႃႈ ၵူတ်းထုၵ်ႇၸႂ်ႁေ ၵူတ်းသျႄးၵွၼ်ႇၼႃႇ။ 062 ၼႆႉၼႃႇ ၵူတ်းသျႄးၵွၼ်ႇ။ သႃႇထု သႃႇထုၶႃႈ။ ขอให้พ่อสระมีสุขภาพแข็งแรงด้วยนะคะ ดีใจด้วยค่ะ เหมือนกันค่ะ เช่นกันครับ ขอให้มีสุขภาพแข็งแรง สุขกายสบายใจนะ เหมือนกันค่ะ เหมือนกันค่ะ ၸိင်ၸင်ထီႉလႂ် ၵူတ်းထုၵ်ႇၸႂ်ၵွၼ်ႇၼႃႇ ၵူတ်းထုၵ်ႇၸႂ် လႄႈၵေႃႈ ၵူတ်းသျႄးၵွၼ်ႇၼႃႇ။ ပေႃးဝႃႈ ၵူၼ်းၵူႈၵေႃႉ မီးတႆးၵေႃႉၽႂ် တႆးၵေႃႉမၼ်း ၵူၼ်းၵူႈၵေႃႉၵေႃႈ ပဵၼ်ထဵပ်ႈၽၸဝ်ႈၵူႈၵေႃႉ၊ ၵူၼ်းၵူႈၵေႃႉၵေႃႈ ပဵၼ်ၵူၼ်းလီၵူႈၵေႃႉ၊ ၵူၼ်းၵူႈၵေႃႉၵေႃႈ ပဵၼ်ၵူၼ်းမီးတႆးၵေႃႉမိူၼ်ၵၼ်။ တႆးၵေႃႉၽႂ် တႆးၵေႃႉမၼ်း။ ၶႃႈႁဝ်းယွၼ်းတၢင်းၸွႆႈထႅမ်သူၸဝ်ႈ ႁႂ်ႈၵူတ်းထုၵ်ႇၸႂ် လႄႈ ၵူတ်းသျႄးၵၼ်ၼႃႇ။ ၸေႃႇဝိၼ်းၵေႃႈ ၵူတ်းသျႄးၵၼ်ၼႃႇ၊ ၵူတ်းသျႄး ၵူတ်းထုၵ်ႇၸႂ်ၵၼ်ၼႃႇ။ ဢၼ်ၼႆႉပဵၼ်ၵုင်ႇသြႃႇမၼ်းၼႃႇ၊ ပေႃးဢမ်ႇတၢင်ႇၵုင်ႇသြႃႇ ၵူဝ်မၼ်းၵတ်ႉၼႆဝႃႇ။ မၼ်းလႆႈတၢင်ႇၵုင်ႇသြႃႇ၊ ဢၼ်လႆႈတၢင်ႇၵုင်ႇသြႃႇ သမ်ႉႁဵတ်းတၢင်ႇဢၼ်ၼႆႉၵေႃႈ ၵူတ်းထုၵ်ႇၸႂ် ၵူတ်းသျႄးၼႆၶႃႈ။ ဢၼ်ၼႆႉတၢင်ႇၵုင်ႇသြႃႇၶႃႈၼႃႇ။ ဢၼ်ၼႆႉသြႃႇႁဝ်းလၢတ်ႈမိူဝ်ႈၼႆႉၼႃႇ၊ ႁဝ်းၵေႃႈဢဝ်တၢင်းႁူႉ တီႈၽူႈမီးတၢင်းႁူႉယႂ်ႇလိူဝ်ႁဝ်း ပိူၼ်ႈၵေႃႈလၢတ်ႈႁဝ်းၸိူင်ႉၼၼ်၊ ႁဝ်းၵေႃႈဝႃႈ ၶႃႈတေႁဵတ်းၸွမ်း မၼ်းလႆႈဢုပ်ႇၵၼ်ႁႂ်ႈၶဝ် ဢုပ်ႇၵၼ်မိူဝ်ႈၵၢင်ဝၼ်းၶႃႈၼေႃႈ။ ၶႃႈၼႆႉၵေႃႈ တေၼႆႉၵၼ်ၼႃႇလႄႈ ၶႃႈၵေႃႈတေ ပေႃးၶႃႈဢမ်ႇလိုမ်း ၶႃႈၵေႃႈတေဝႃႈၼႆတႄႉတႄႉၼႃႇ။ ၶႃႈၵေႃႈတေဝႃႈ ယွၼ်းသူၸဝ်ႈ ၵူတ်းထုၵ်ႇၸႂ် လႄႈၵေႃႈ ၵူတ်းသျႄး ႁႂ်ႈတႆးၵေႃႉၽႂ်တႆးၵေႃႉမၼ်း လႆႈႁူႉဝႃႈ ႁဝ်းတူၺ်းလွင်ႈသင် ဢၼ်ႁဝ်းတူၺ်းၼႆႉ ၸွင်ႇမီးၽွၼ်းလီ ၸွင်ႇမီးဢၵျူဝ်း မီးဢၵျူဝ်းၽၢႆႇပိူၼ်ႈႁႃႉ မီးဢၵျူဝ်းၽၢႆႇႁဝ်း ဢမ်ႇၼၼ်ၵေႃႈ မီးဢၵျူဝ်းတင်းသွင်ၽၢႆႇၼႃႇ ႁႂ်ႈလႆႈၸိူင်ႉၼၼ်။ ယွၼ်းၼႃႈၶၢင်ႈ ၵိၼ်ၼမ်ႉၵွၼ်ႇၶႃႈ။ ၶူမ်ၵေႃႈၶူမ်ဝၢၼ်ၶႃႈ ၼမ်ႉလဵင်ႈ လဵင်ႈတႆးႁဝ်းၶႃႈ ဝၢၼ် ၵူမ်ႈၵွမ်ႈ ၸုမ်ႉၶေႃးၼႃႇ ၶေႃးပေႃးယမ်လူင်းၵႂႃႇ ဝၢၼ် ဝၢၼ်သူပ်းၸဵမ်ၶႃႈ လဵင်ႈ ပဵၼ်လဵင်ႈဝဵင်းႁႅင်ၶႃႈ ၶႅမ်ႉၼႃႇၶႃႈ။ ပီႈၼွင်ႉတႆးတီႈၼၼ်ႈ ပိူၼ်ႈႁဵတ်းသူၼ်လဵင်ႈ ပီႈၼွင်ႉတႆးတီႈၼၼ်ႈၼႆႉ ၶဝ်ႁဵတ်းသူၼ်လဵင်ႈ ႁဵတ်းသူၼ်မၢၵ်ႇၽိတ်ႉ ႁဵတ်းသူၼ်ၽၵ်းမီႇ ယဝ်ႉၵေႃႈ ႁဵတ်းႁႆႈ ႁဵတ်းႁႆႈႁဵတ်းၼႃး ႁမ်ႉၵေႃႈ ၶဝ်ႁဵတ်းထူဝ်ႇၼဝ်ႈၶၢႆ ထူဝ်ႇၼဝ်ႈၼမ်ႉၽိတ်ႉ ထူဝ်ႇၼဝ်ႈၶိင် ထူဝ်ႇၼဝ်ႈယူဝ်းယူဝ်းၼႃႇ ထူဝ်ႇၼဝ်ႈၶႅပ်းၼႆႉ ၶဝ်ၶၢႆပဵၼ်ၸွႆႉ ပဵၼ်ၸွႆႉၶႃႈ ၵႃႈၼၼ်ႉ။ သျႄးဝီႇတီႇဢူဝ်ႇလႅဝ်ႉ ဢေႃႈ တူၺ်းၵၼ်ၶႃႈၼေႃႈ သျႄးဝီႇတီႇဢူဝ်ႇလႅဝ်ႉ။ ထၢမ်မႃးလႆႈၶႃႈ ၵူၼ်းတီႈသျႄးယဝ်ႉၶႃႈ ၵူတ်းထုၵ်ႇၸႂ် ၵူတ်းသျႄး ၵေႃႈထၢမ်မႃးလႆႈၶႃႈၼေႃႈ။ ပေႃးဝႃႈ ၽႂ်ၶႂ်ႈမီးငိုၼ်းၼမ်ၼႆၼႃႇ ၼႂ်းၼမ်ႇပၢတ်ႈၽူင်းၼႆႉ ၼႂ်းမၢႆၽူင်းၼႆႉ ၼႂ်းမၢႆၸၢၵ်ႈလၢတ်ႈၽႂ်ၵေႃႉလႂ် ႁင်းၽႂ်ႁင်းမၼ်း ႁႂ်ႈမီးတူဝ်ငိုၼ်းၶႃႈ။ တူဝ်ငိုၼ်းဢၼ်ဝႃႈၼၼ်ႉ 2442၊ 2662၊ 2882 ၼႆႉတူဝ်ငိုၼ်း။ သၢမ်ၼႆႉၵေႃႈ 3663၊ ပေႃးတူဝ်သီႇၼႆႉၵေႃႈ 4664 ၼႃႇ၊ 4664။ ပေႃးတူဝ်ႁႃႈ 5665၊ 5995 ပေႃးတူဝ်ႁႃႈ။ ပေႃးတူဝ်ႁူၵ်း 6226၊ 6336၊ 6556 ၸိူဝ်းၼႆႉၼႃႇ၊ 6996 ၼႆႉ ၵႄႈၼႃႇၼႃႇ။ 69 ၼႆႉ ၸႂ်ၵျေႃႇၼႃႇ၊ ပဵၼ်ၵူၼ်းၸႂ်ၵျေႃႇ၊ ပဵၼ်ၵူၼ်းမေႃႁၢင်ႈၶိူင်ႈတူဝ်ၵဝ်ႇ ၸိူဝ်းၼႆႉ၊ ႁၢင်ႈၶိူင်ႈၶႅမ်ႉလႅပ်ႈၼႆႉၼႃႇ။ 96 69 ၼႆႉ သမ်ႉလႆႈငိုၼ်းလီ၊ သမ်ႉပဵၼ်ၵူၼ်းၸႂ်လီၼႃႇ၊ ပဵၼ်ၵူၼ်းၸႂ်လီ။ 96 69 ၼႃႇ။ ပေႃး 69 ၼႆႉ 63 ၼႆႉ 65 ၼႆႉ မီးငိုၼ်းၼႃႇ။ ပေႃးတူဝ်ၸဵတ်းသမ်ႉ 79 78 ၸိူဝ်းၼႆႉ။ ပေႃးတူဝ်ပႅတ်ႇသမ်ႉ 82 28၊ 87 78၊ 89 98 ၸိူဝ်းၼႆႉ။ ပေႃးပဵၼ်တူဝ်ၵဝ်ႈၼႆၵေႃႈ ၶိုၼ်ႈမႃး 92 29၊ 96 69၊ 98 89 ၸိူဝ်းၼႆႉ။ ၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ တူဝ်ငိုၼ်း၊ မၼ်းမီးငိုၼ်းၶႃႈ။ ပေႃးႁဝ်းႁဵတ်းၵၢၼ်ႁႃၵိၼ်ႁႃယမ်ႉ ဢမ်ႇလိူၵ်ႈမဵဝ်း ပေႃးၼႆၵေႃႈ ႁႂ်ႈမီးပႅတ်ႇၼႃႇ၊ ႁႂ်ႈမီးပႅတ်ႇ၊ ႁႂ်ႈမီးတူဝ်ပႅတ်ႇ၊ မီးတီႈလႂ်ၵေႃႈလႆႈ ႁႂ်ႈမီးတူဝ်ပႅတ်ႇ။ ပေႃးႁဵတ်းၵၢၼ်ႁႃၵိၼ်ႁႃယမ်ႉ ပေႃးဢမ်ႇလိူၵ်ႈမဵဝ်းမၼ်း ဢဝ်သင်ၵေႃႈ ႁဵတ်းၵႂႃႇမၼ်းတေႃႇ ဢဝ်ၵႂႃႇမၼ်းၺႃးၼႃႇ၊ လူဝ်ႇလႆႈမၢၵ်ႈမီးၵူၺ်း၊ လူဝ်ႇလႆႈမီးငိုၼ်းၼမ်ၵူၺ်း။ ပေႃးၼႆတႄႉ လူဝ်ႇမီးတူဝ်ပႅတ်ႇ။ ၵူၺ်းၵႃႈ ပေႃးဢမ်ႇမီးတူဝ်ပႅတ်ႇသေတူဝ်ၼႆ မၼ်းပဵၼ်ႁိုဝ်ၼႆ မၼ်းၵေႃႈ ပေႃးပဵၼ်ၵူၼ်းၼုင်ႈၶူဝ်းၵေႃႈ ၼုင်ႈၶူဝ်းၶၢဝ်ၼႃႇ၊ ၼုင်ႈၶူဝ်းၶၢဝ် ၼုင်ႈတႄႉၶူဝ်းၶၢဝ်မဵဝ်းလဵဝ်ၵႃႈ ပေႃးပဵၼ်ၵူၼ်းၼႃႇ။ ဢၼ်ၼႆႉ ပေႃးဢမ်ႇမီးတူဝ်ပႅတ်ႇၼႆ မိူၼ်ၼၼ်ၼႃႇ ဢထိပ်ႉပႄႇမၼ်းၼႃႇ တီႈပွင်ႇမၼ်း။ ၵူၺ်းၵႃႈ ပေႃးဝႃႈမီးတူဝ်ပႅတ်ႇၼႆ သမ်ႉမိူၼ်ႁိုဝ်ၼႆ ပေႃးမီးတူဝ်ပႅတ်ႇၼႆ မၼ်းမိူၼ်ၵူၼ်းၵူႈၵေႃႉ သႂ်ႇသီလမ်ၵေႃႈလႆႈ သႂ်ႇသီလႅင်ၵေႃႈလႆႈ သႂ်ႇသီလိူင်ၵေႃႈလႆႈ သႂ်ႇသီၶွင်ႇၵေႃႈလႆႈ သႂ်ႇသီသင်ၵေႃႈလႆႈမူတ်း ၶူဝ်းၼုင်ႈၼႆႉ ဢမ်ႇလိူၵ်ႈ လူဝ်ႇႁႂ်ႈပဵၼ်ၶူဝ်းၵႃႈ ဢဝ်မႃးၼုင်ႈလႆႈၵူႈမဵဝ်း ဢုၼ်ႇ ႁူမ်ႇတူဝ်လႆႈၵူႈမဵဝ်း သႂ်ႇလႆႈၵူႈမဵဝ်း ဢထိပ်ႉပႄႇၵႂႃႇၸိူင်ႉၼၼ်ၵႃႈ။ မၼ်းပွင်ႇဝႃႈ ပေႃးၽႂ်မီးတူဝ်ပႅတ်ႇၼႆႉ ၵႃႉၶၢႆလႆႈၵူႈမဵဝ်း ဢမ်ႇဝႃႈၽိတ်းသိၼ်ထမ်း ဢမ်ႇဝႃႈၽိတ်းပၵ်းပိူင် ဢမ်ႇဝႃႈၽိတ်းဢုပတေႇ ဢမ်ႇဝႃႈၽိတ်းသင်ၼႃႇ။ ပေႃးဝႃႈမီးတူဝ်ပႅတ်ႇၼႆ တေၶၢႆလႆႈၵူႈမဵဝ်း ၵႃႉလႆႈၵူႈမဵဝ်း။ မိူၼ်ၼင်ႇၵူၼ်းၶၢႆလဝ်ႈၼႆႉၼႃႇ ၼႆႉၼႃႇ ၽိတ်း မၼ်းၽိတ်းဢႃႈ။ ၵူၺ်းၵႃႈ ၵႃႉၶၢႆလီၶႃႈၼႆႉ ပေႃးမီးတူဝ်ပႅတ်ႇ။ ဢေႃႈ သျႄးယဝ်ႉၶႃႈၼႃႇ သျႄးယဝ်ႉၶႃႈ။ ဢေႃႈၶႃႈ ၵမ်းၼႆႉ တေတူၺ်းပၼ်ၶႃႈၼေႃႈ တေတူၺ်းပၼ်ၶႃႈၼႃႇ။ ၸဝ်ႈဝိၼ်းသျႄးၶႃႈ။ 0834396652 ၼႃႇ။ ၶႃႈတေဢၢၼ်ႇ ဢထိပ်ႉပႄႇပၼ် တီႈပွင်ႇမၼ်းပၼ်ၼႃႇ။ 5225 ၽူႈယိင်းႁၵ်ႉၶႃႈ။ ၽူႈယိင်းႁၵ်ႉၼႃႇ 5225 ၼႆႉ ၽူႈယိင်းၸွႆႈထႅမ် ၽူႈယိင်းမီးမဵတ်ႉတႃႇ 5225။ ၵမ်းၼႆႉ 6556 ပဵၼ်ၵူၼ်းႁႃငိုၼ်းၵျႃႉ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းမီးၶႃႈ 5665။ ၵမ်းၼႆႉသမ်ႉ 6666 ၼႆႉသမ်ႉ ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း ၶျေႃႉသဵင်ၼႆႉ။ 66 ၼႆႉ ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း မေႃတွႆႇတိင်ႇ မေႃလဵတ်းတိင်ႇ မေႃႁွင်ႉၵႂၢမ်း မေႃၵႃႈ မေႃ ပိူၼ်ႈႁွင်ႉဝႃႈ ပၢႆးမွၼ်းၼႆႉၼႃႇ။ 66 ၼႆႉ ပဵၼ်ၵူၼ်း ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်းတႃႇသေႇ ၸႂ်မူၼ်ႈၸႂ်သိူဝ်းတႃႇသေႇၶႃႈ။ 66 ၼႆႉ ၵိၼ်သင်ၵေႃႈဝၢၼ်ၼႃႇ ၵႆႉယုမ်ႉ ၵႆႉၶူဝ် ၵႆႉဢုပ်ႇ ၵႆႉလၢတ်ႈ ၵႆႉႁွင်ႉၵႂၢမ်း ၵႆႉၵႃႈ ၵႆႉလွင်ႈမူၼ်ႈလွင်ႈၵျေႃႇၼႆႉ ၶဝ်မေႃၵူႈမဵဝ်းၶႃႈ 66 ၼႆႉ။ ၵမ်းၼႆႉသမ်ႉ 96 ၼႆႉသမ်ႉ လႆႈငိုၼ်းလီၶႃႈၼေႃႈ။ ၵမ်းၼႆႉ 39 ၼႆႉ ပေႉပိူၼ်ႈၶႃႈ ႁဵတ်းသင်ၵေႃႈ ပေႉပိူၼ်ႈ 39 ၼႆႉ။ ၵမ်းၼႆႉ 43၊ 43 ၼႆႉ လူဝ်ႇလႆႈၵိၼ်ၼမ်ႉၼမ်ၼမ်ၶႃႈ။ 43 ၼႆႉ ပိူၼ်ႈဝႃႈ ၵႆႉပဵၼ်ၶေႃးၸဵပ်း လိၼ်ႉၸဵပ်း ၶဵဝ်ႈ ႁိူၵ်ႇၵႂ်ႈၼႆႉ။ ၵွပ်ႈၼၼ်လႄႈ 43 ၼႆႉ လူဝ်ႇၵႆႉၵိၼ်ၼမ်ႉၼမ်ၼမ်။ 43၊ 34 ၼႆႉၼႃႇ။ ၵေႃႈ 83 ၼႆႉ လႆႈပဵၼ်ၵူၼ်းဝႆးၶႃႈ။ 83 ၼႆႉ ပဵၼ်ၵူၼ်းဝႆး ပဵၼ်ၵူၼ်းႁႅင်းတူဝ်ၵႅၼ်ႇၶႅင် ပၢႆးဝူၼ်ႉလႅတ်း ပိူၼ်ႈႁွင်ႉဝႃႈ ဝႆၽိပ်ႉလီၼႆႉ။ ၶႅမ်ႉဢေႃႈၶႃႈ ၶႅမ်ႉဢေႃႈၶႃႈ။ ၵမ်းၼႆႉ တႆးႁဝ်းၼႆႉၼႃႇ တႆးႁဝ်း ၶိူဝ်းၸဝ်ႈသိူဝ်ၶၢၼ်ႇၾႃႉ မႅၼ်ႈၶႃႈ။ ၵႆႉၵႃႈ လုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၾႃႉၶႃႈ ၵူတ်းသျႄးၵွၼ်ႇၼႃႇ ၵူတ်းသျႄး ၵူတ်းထုၵ်ႇၸႂ်ၵွၼ်ႇၼႃႇ မၢႆၽူင်းတႄႉႁၼ်ၼႃႇ ၼႃႇ ၵႆႉၵႃႈ ပႂ်ႉမွင်းဝႃႈ သျႄးယဝ်ႉၶႃႈ ၼႃႇ ၵူတ်းထုၵ်ႇၸႂ်ၵေႃႈ သျႄးၵွၼ်ႇၼႃႇ ႁဵတ်းၸိူင်ႉၼႆၵွၼ်ႇၼႃႇ။ ၵူၼ်းဢၼ်တိူဝ်ႉထီႇပတ်ႉၼႆႉၼႆႉ ဢၼ်ပဵၼ်ပီႈၼွင်ႉတႆးႁဝ်းၼႆႉၼႃႇ မီး ၼမ်ႇပၢတ်ႈၽူင်းၶဝ်ၼႃႇ မၢႆၸၢၵ်ႈလၢတ်ႈၶဝ် မီး 9788 ၼႃႇ 9788 ပႅတ်ႇမီးသွင်တူဝ်တၢမ်းၵၼ်ၶႃႈ ဢၼ်တီႈထုၵ်ႇႁူၺ်ပတ်ႉၼႆႉ မီးၶဝ်သွင်ၵေႃႉၼႃႇ ပဵၼ်တႆးႁဝ်းၼင်ႇၵၼ်ၼႃႇ ထုၵ်ႇႁူၺ်ပတ်ႉၼႆႉ။ ႁဝ်းၵေႃႈ မိူဝ်ႈၼႆႉဢုပ်ႇၵၼ်ၼႃႇ ယွၼ်ႉတူၺ်း ပိူဝ်ႇထူဝ်းရသပ်းၶဝ် တူဝ်ပႅတ်ႇ ၸပ်းၵၼ်ၶႃႈ။ ၵေႃႉၼိုင်ႈသမ်ႉ 088 ၼႃႇ 088 65399 ၼႃႇ 65399။ တၢင်းဢၼ်ပိူၼ်ႈလၢတ်ႈဝႆႉၼၼ်ႉ ႁဝ်းၵေႃႈ ႁဝ်းၶႃႈ ၶႂ်ႈလဵပ်ႈႁဵၼ်းဝႃႈ ၸွင်ႇၸႂ်ႈတႄႉႁႃႉ ၸွင်ႇၸႂ်ႈတႄႉႁႃႉ ဢၼ်ၵူၼ်းၵႆႉထုၵ်ႇႁူၺ်ၼႆႉ မီးတူဝ်ပႅတ်ႇၼႆ ႁဝ်းၵေႃႈၶႂ်ႈႁူႉ ႁဝ်းၵေႃႈလႆႈထၢမ်ၶဝ် ယွၼ်းထၢမ်တူၺ်း မၢႆၽူင်းသူၸွင်ႇလႆႈ ယွၼ်းထၢမ်ပိူဝ်ႇထူဝ်းရသပ်းၸွင်ႇလႆႈၼႆဝႃႈ လႆႈၵႃႈ မၼ်းၵေႃႈလၢတ်ႈၼႄ ပိူၼ်ႈၸႂ်ႉမႃးႁိုင်ယဝ်ႉၶႃႈ ၼႃႇ ၸႂ်ႉမႃးႁိုင်ယဝ်ႉ။ ပိူၼ်ႈၵႆႉထုၵ်ႇ တႄႉပိူၼ်ႈထုၵ်ႇ ၵူႈပွၵ်ႈၼႆႉ ထုၵ်ႇသွင်တူဝ် သၢမ်တူဝ် ၵူႈပွၵ်ႈၼႆႉ မၼ်းထုၵ်ႇၼမ်ၸိူင်ႉၼႆ။ သွင်တူဝ်ၼႆႉ ၵႆႉထုၵ်ႇၼႃႇ ဝၢင်းဝႃႈ သွင်တူဝ်ၼႆႉ ၵႆႉထုၵ်ႇ။ ၵမ်းၼႆႉ မႃးတူၺ်းထႅင်ႈဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ 063-529-5598။ ႁဝ်းၶႃႈတေဢၢၼ်ႇၼႄတီႈပွင်ႇမၼ်းၼႃႇ။ 98 ၼႆႉ 98 ၼႆႉ 98 ၼႆႉ မၼ်းလီႁၵ်ႉၼႆၶႃႈဝႃႈ၊ မၼ်းလီႁၵ်ႉ 98 ၼႆႉ မၼ်းႁဵတ်းသင်လီႁၵ်ႉ၊ မၼ်းပဵၼ်ၶုၼ်ႁေႃၶမ်းပိူၼ်ႈၶႃႈဝႃႈ။ မၼ်းယႂ်ႇလိူဝ်ပိူၼ်ႈၼႃႇ 98 ၼႆႉ၊ 98 ႁႂ်ႈ 89 ႁႂ်ႈၼႆႉ ပဵၼ်ၶုၼ်ႁေႃၶမ်းပိူၼ်ႈၼႃႇ။ ၵူၼ်းၼႆႉ ဢမ်ႇၸႂ်ႈဝႃႈ တေၶဝ်ႈၸူးၶုၼ်ႁေႃၶမ်းၼႆႉ မၼ်းၶဝ်ႈလႆႈၵူႈၵေႃႉၶႃႈ။ မၼ်းၶဝ်ႈလႆႈၵူၼ်းဢၼ်ၸၼ်ႉသုင် ၼွၵ်ႈၸႂ် ၵူၼ်းၸၼ်ႉသုင်ၶဝ်ၵေႃႈၶဝ်ႈလႆႈၼႃႇ။ ၼၼ်ႉၼႃႇ ပိူၼ်ႈဝႃႈ 98 ၼႆႉ ၸွင်ႇလီၼႆႁႃႉ လီဢိူဝ်ႈ ပဵၼ်ၶုၼ်ႁေႃၶမ်းပိူၼ်ႈဢဝ်လီ။ 89 ၵေႃႈလီ 98 ၵေႃႈလီဢႃႉၼႃႇ။ သင်မၼ်းၵႂႃႇယူႇ ပေႃးပဵၼ် 089 ၼႆတႄႉ လီထူၼ်ႈဢႃႉၼႃႇ။ လီတႄႉတႄႉ ပေႃးပဵၼ် 089 ၼႃႇ။ ၵူၺ်းၼႆ သမ်ႉမၼ်းပဵၼ် 98 မႃးယူႇတၢင်းပၢႆ ၵေႃႈၸႂ်ႉလႆႈၵူၺ်း လီယူႇၼႃႇ။ 59 ၵွၼ်ႇၼႃႇ။ 59 ၼႆႉ ပဵၼ်သထေးၼႆႉ ၶဝ်ဝႃႈ 59 ၼႆႉၼႃႇ။ 55 ၼႆႉ ပဵၼ်ၵူၼ်းႁဵတ်းသင်ၵေႃႈၶႅမ်ႉ ႁဵတ်းသင်ၵေႃႈလႅပ်ႈလွႆႉလီ ၶႅမ်ႉလႅပ်ႈလီၼႃႇ 55 ၼႆႉ။ ၵမ်းၼႆႉ 29 ၼႆႉ ပဵၼ်ၵူၼ်းႁွႆးမိုဝ်းၶႅမ်ႉ ႁုင်ၽၵ်းၵေႃႈဝၢၼ် ႁဵတ်းၵၢၼ်ၵေႃႈၶႅမ်ႉ လွႆးၶူဝ်းၵေႃႈမႂ်ႇ လၢင်ႉဝၢၼ်ႇၵေႃႈမူတ်းသႂ်လီ ထူႁိူၼ်းၸဵတ်ႉႁိူၼ်းၵေႃႈ သဢၢတ်ႇမူတ်းသႂ်ၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်ၵေႃႈ ပေႃးပဵၼ်ၵူၼ်းတႅမ်ႈမွၵ်ႇတႅမ်ႈဝႂ် တႅမ်ႈလိၵ်ႈတႅမ်ႈလၢႆးၼႆၵေႃႈ တူဝ်လိၵ်ႈႁၢင်ႈလီ တႅမ်ႈႁၢင်ႈၵေႃႈႁၢင်ႈလီ ၶဝ်ဝႃႈ 29 ၼႆႉ။ 52 ၼႆႉ ၽူႈယိင်းႁၵ်ႉၼႆၶႃႈၼေႃႈ။ 52 ၼႆႉ ၽူႈယိင်းႁၵ်ႉ။ ၵမ်းၼႆႉ 35 ၼႆႉ ပဵၼ်ဢမ်းၼၢတ်ႈပႃႇရမီႇၶႃႈ။ လၢတ်ႈလုၵ်ႈၼွင်ႉၵေႃႈ လုၵ်ႈၼွင်ႉႁဵတ်းၸွမ်းၶႃႈ။ 63 ၼႆႉ တၢင်းႁၵ်ႉလီ ငိုၼ်းလီၼႆၶႃႈၼေႃႈ။ ႁၵ်ႉသၢဝ်တႆး တူၺ်းပၼ်မၢႆၽူင်းဢိတ်းၼိုင်ႈၶႃႈ။ ၵေႃႈယွၼ်းသျႄးၵွၼ်ႇၼႃႇ ယွၼ်းသျႄးၵွၼ်ႇ။ မိူဝ်ႈၼႆႉ လႆႈႁပ်ႉပၢၵ်ႇမႃးဝႃႈ ဢေႃႈၶႃႈ ၶမ်ႈၼႆႉ တင်ႈတႄႇၶမ်ႈၼႆႉၵႂႃႇၶႃႈ တေယွၼ်းပေႃႈမႄႈပီႈၼွင်ႉႁဝ်းၶဝ် ယွၼ်းတႆးၵေႃႉၶဝ် ၵူတ်းထုၵ်ႇၸႂ် လႄႈၵေႃႈ ၵူတ်းသျႄးၼႃႇ ၵူတ်းၸိူင်ႉၼၼ်ၼႃႇ မၼ်းတေလႆႈၽႄႈၵႂႃႇ ႁႂ်ႈပိူၼ်ႈႁူႉၼမ်ၼမ်ၼႃႇ။ ၵႃႈပဵၼ်ၵူၼ်းဢၼ်ၸႂ်ႉၽူင်းၼႆႉ ႁႂ်ႈၶဝ်ႁူႉၵူႈၵေႃႉ ဝႃႈၸႂ်ႉဢၼ်လႂ်လီ ၸႂ်ႉဢၼ်လႂ်လွတ်ႈၽေး ၸႂ်ႉဢၼ်လႂ်မီးငိုၼ်းၼႃႇ ႁႂ်ႈၶဝ်ႁူႉ။ တႆးႁဝ်းၼႃႇ ၸွင်ႇပႆသျႄးၶႃႈ တႆးႁဝ်း သျႄးႁႂ်ႈထုၵ်ႇၸႂ်ၵၼ်ၼႃႇ။ เด็กหญิงชมพู่ แสงตะวัน ၵူတ်းသျႄးၵွၼ်ႇၼႃႇ ၵူတ်းသျႄး ၵူတ်းထုၵ်ႇၸႂ် ၵူတ်းသျႄးၵွၼ်ႇၼႃႇ။ ၸွင်ႇလီၶႃႈ။ ဢိူဝ်ႈ ပဵၼ်တႆးဢိူဝ်ႈၼေႃႈ၊ ပေႃးပဵၼ်တႆးၵေႃႈ ၵူတ်းထုၵ်ႇၸႂ် ၵူတ်းသျႄးၵွၼ်ႇၼႆႉၼႃႇ။ ယွၼ်းလႅၵ်ႈၵၼ်ၼႃႇ၊ ယွၼ်းတၢင်ႇၵုင်ႇသၢမ်ၵွၼ်ႇၼႆဝႃႈၶႃႈဝႃႈ။ ဢၼ်ၼႆႉၵေႃႈ မေႃႁေႃးၸိုဝ်ႈၼႆႉတႄႉၼႃႇ။ ဢၼ်ၼႆႉၵေႃႈ ၸၢႆးလႅင်းၼႃႇ၊ ၸၢႆးလႅင်းၵေႃႈ ၵူတ်းသျႄး ၵူတ်းထုၵ်ႇၸႂ်ၵၼ်ၼႃႇ။ မႂ်ႇသုင်ၶႃႈ။ ၶူမ်ဢႃႉ ၵတ်းဢဝ်ၵေႃႈၶူမ် ၼမ်ႉၼိုင်ႈၵတ်း ၼမ်ႉၼိုင်ႈၶူမ်။ ယၢၼ်သႃ သူဝၼ်း ၵူတ်းသျႄးၵွၼ်ႇၶႃႈၼေႃႈ။ ယွၼ်းၵူတ်းသျႄး ၵူတ်းထုၵ်ႇၸႂ် ၵူတ်းသျႄးၵွၼ်ႇၶႃႈ။ လႅၵ်ႈၵၼ်ၼေႃႈ။ ႁဝ်းၶႃႈ မိူဝ်ႈပူၼ်ႉမႃးလၢႆပီၼႆႉ ႁဝ်းၶႃႈၵႂႃႇႁဵၼ်းတီႈၵုင်းထဵပ်ႈမႃး ၶႂ်ႈမေႃၼႃႇ ၼႃႇ ၶႂ်ႈမေႃ ၶႂ်ႈမေႃ။ ပေႃးၵႂႃႇၶဝ်ႈႁဵၼ်းၼႃႇ ၼႆႉ ၼႆႉ မႃးႁွတ်ႈၵဵင်းမႂ်ႇၼႆႉ တေႁိုဝ်ၼေႃႈ ၼႆဝႃႈ တေႁိုဝ်ႁႂ်ႈ ၸႂ်ႉလႆႈၼေႃႈ။ ႁဝ်းၵႂႃႇတိူင်ႇပၢင်ႇပိူၼ်ႈၼႃႇ တိူင်ႇပၢင်ႇၵူၼ်းမီးတၢင်းႁူႉ ပိူၼ်ႈၵေႃႈဝႃႈ ၽိုၵ်းထၢႆႇထွတ်ႈသူတ်းၼႃႇ ပေႃးထၢႆႇထွတ်ႈသူတ်းယဝ်ႉၼႆ ၵူႈသူလႆႈၼမ်ထူၼ်ႈၼေႃႈ ၼႆဝႃႈ ပိူၼ်ႈတေလႆႈႁူႉ ဢိူဝ်ႈ ၼႆဝႃႈ။ ႁဝ်းၵေႃႈ ယၢမ်ႈၵေႃႈဢမ်ႇယၢမ်ႈၼႃႇ ၵႂၢမ်းတႆးၵေႃႈသမ်ႉ လိုမ်းၼမ်ၼႃႇဝႃႈ ႁဝ်းမႃးမိူင်းထႆး 30 ပီပၢႆယဝ်ႉၼႃႇ။ လိုမ်းၵႂၢမ်းတႆးၼမ်ၼႃႇ။ မိူဝ်ႈလၢတ်ႈမႂ်ႇမႂ်ႇတႄႉ လၢတ်ႈလေႃးၵႂၢမ်းတႆး လၢတ်ႈလေႃးၵႂၢမ်းမၢၼ်ႈ လၢတ်ႈလေႃးၵႂၢမ်းထႆး လၢတ်ႈလေႃးၵၼ်မူတ်း။ တေႃႈလဵဝ်တႄႉ ႁဝ်းၶတ်းၸႂ်လၢတ်ႈၵႂၢမ်းတႆးႁဝ်း လိူၵ်ႈၶေႃႈၵႂၢမ်းတႆးမႃးဢုပ်ႇ ၼႆဝႃႈ မေႃမၼ်းၶိုၼ်း လိုမ်းၶိုၼ်းၵႂၢမ်းတႆးႁဝ်း လႆႈၼမ်တႄႉတႄႉၼႃႇ။ ၵေႃႈတိုၵ်ႉပႃးၵႂၢမ်းပိူၼ်ႈၼေႃႈ ၵွပ်ႈပိူဝ်ႈဝႃႈ မၢင်ၶေႃႈၼႆႉ ႁဝ်းပႆႇယၢမ်ႈယိၼ်းၵႂၢမ်းတႆးႁဝ်း။ ၵမ်းၼႆႉ ၶႃႈတေတူၺ်းပၼ် ဢၼ်ၼႆႉ သျႄးယဝ်ႉၶႃႈၼႃႇ ယိၼ်းၸူမ်းၶႃႈ။ ယၢၼ်ႇသႃႇ သုဝၼ်း 094 934 6575။ ဢၼ်ၼႆႉၼႆႉ လီတႄႉတႄႉ ၶႃႈတေလၢတ်ႈၼႄတီႈပွင်ႇ 7557 ၼႆႉ ပေႃးၵူၼ်းဢၼ်ၶၢၼ်ႉလၢတ်ႈၵႂၢမ်းၼႃႇ တင်းဝၼ်းတင်းဝၼ်း တၵ်ႉသဵင် ပေႃးပိူၼ်ႈထၢမ်ၵေႃႈတွပ်ႇ ပေႃးပိူၼ်ႈထၢမ်ၵေႃႈ ၼင်ႈႁဵတ်းၵၢၼ်ၶဝ် ၼင်ႈႁဵတ်းသင်ႁူႉ ဢမ်ႇလၢတ်ႈတေႃႇၽႂ်ၼႃႇ။ ၵူၼ်းတီႈဢမ်ႇသူပ်းဢမ်ႇသဵင်ၼၼ်ႉ ပိူၼ်ႈဢဝ် 57 ဢၼ်ၼၼ်ႉၵေႃႈ 75 ၼႆႉ ၵႂႃႇႁဵတ်းပၼ်မၢႆၽူင်းၶဝ်။ ဢူဝ်းလူဝ်း ဢုပ်ႇၵႄႇၼႃႇ ပေႃးပိူၼ်ႈလၢတ်ႈမႃးသူၼ်ၵႂႃႇ ပေႃးပိူၼ်ႈလၢတ်ႈမႃးသူၼ်ၵႂႃႇၼႃႇ ပေႃးပိူၼ်ႈထၢမ်မႃးတွပ်ႇၵႂႃႇ ပေႃးပိူၼ်ႈထၢမ်မႃးတွပ်ႇၵႂႃႇ ပေႃးပိူၼ်ႈထၢမ်ၵေႃႈတွပ်ႇလႆႈၵူႈၵမ်းၼႃႇ။ 57 75 ၼႆႉ ပွင်ႇဝႃႈ ပိူၼ်ႈထၢမ်သင်ၵေႃႈ တွပ်ႇလႆႈၵူႈၵမ်းၼႃႇ။ ပဵၼ်ၸိူင်ႉၼၼ်ၶႃႈ။ မၼ်းဢမ်ႇၸႂ်ႈလွင်ႈငိုၼ်းၶႃႈ 75 ၼႆႉ မၼ်းပွင်ႇဝႃႈ ပေႃးပိူၼ်ႈထၢမ်ၼႆ တွပ်ႇလႆႈၵူႈၶေႃႈၵူႈၵမ်း ဝႃႈၼၼ်ၵူၺ်း။ မၼ်းဢမ်ႇၸႂ်ႈငိုၼ်းၶႃႈၼႃႇ။ ၵမ်းၼႆႉ တူဝ်ငိုၼ်းၼၼ်ႉပဵၼ် 5665 ၼႆႉ ပဵၼ်ငိုၼ်းၶႃႈ။ ပဵၼ်ၵူၼ်းႁႃငိုၼ်းလႅတ်း ပဵၼ်ၵူၼ်းႁႃငိုၼ်းၵႆႉ ပဵၼ်ၵူၼ်းမေႃႁႃငိုၼ်း လၢႆလွင်ႈလၢႆတၢင်းလၢႆမဵဝ်းၼႃႇ။ 6556 ၼႆႉ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇၶႃႈ။ 3443 ၼႆႉၵေႃႈ ၵႆႉၵိၼ်ၼမ်ႉၼမ်ၼမ်ၼႃႇ။ လႄႈၵေႃႈ 93 ၼႆႉ ႁဵတ်းသင်ၵေႃႈ ပေႉပိူၼ်ႈၼႃႇ။ ၵမ်းၼႆႉ 949 ၼႆႉသမ်ႉ ပဵၼ်ၵူၼ်းဝႆးၶႃႈ ပဵၼ်ၵူၼ်းဝႆး ႁဵတ်းၵၢၼ်ၵေႃႈဝႆး ပိင်ႇၺႃႇၵေႃႈဝႆး ၺၢၼ်ႇၵေႃႈဝႆး တၢင်းလၢတ်ႈတၢင်းၸႃၵေႃႈ တေဝႆးၵႂႃႇတိၵ်းတိၵ်းၶႃႈ။ ပေႃးၸႂ်ႉ 949 ၼႆႉၼႃႇ ဝႃႈၸိူင်ႉၼၼ်ၶႃႈၼႃႇ။ မီး ၵႃႈဝၼ်းၼႆႉ ထႅင်ႈဝိူဝ်း မိူဝ်ႈၵႆႈသွင်ဝိူဝ်း ၵႃႈၼႆႉသၢမ်ဝိူဝ်းၼေႃႈ။ ၵမ်းၼႆႉတူၺ်းၵေႃႈ 080 547 4651 ၼႃႇ။ ၸႂ်ႈလႄႈဝႃႈ ႁဝ်းလုင်းသြႃႇတေ သြႃႇၶူးမိူင်းလီ တေလၢတ်ႈၼႄ ဢထိပ်ႉပႄႇမၼ်းၼႃႇ တေလၢတ်ႈၼႄတီႈပွင်ႇမၼ်းၶႃႈ။ 51 ၼႆႉၼႃႇ လီတႄႉတႄႉၶႃႈ။ 51 ၼႆႉ မၼ်းပွင်ႇဝႃႈ ပဵၼ်ၵူၼ်းလီ ပဵၼ်ၵူၼ်းမီးၸႂ်တြႃး ပဵၼ်ၵူၼ်းမီးၸႂ်ၽႃႇၵၢင်ဝၢင်းၶိုင်ႈ ပဵၼ်ၵူၼ်းႁူႉၸၵ်း မေးႁၵ်ႉၽွမ်ႉၸွႆႈ မေႃပွႆႇဝၢင်း မေႃၸွႆႈလိူဝ်ပိူၼ်ႈ မေႃတူၺ်းထိုင်ပိူၼ်ႈ မေႃၸွႆႈထႅမ်ပိူၼ်ႈ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းႁဵၼ်းႁူႉတၢင်းမေႃတႃႇသေႇ ၸိူင်ႉၼႆ 51 ၼႆႉၼႃႇ လီၵူႈမဵဝ်းၶႃႈ 51 ၼႆႉ။ ၵမ်းၼႆႉ ႁႅင်း 65 56 ၼႆႉ ပဵၼ်ၵူၼ်းမေႃႁႃငိုၼ်းၶႃႈ ပဵၼ်ၵူၼ်းမေႃႁႃငိုၼ်း မေႃၸဵၼ်းၸႃး တႃႇတေႁဵတ်းႁႂ်ႈလႆႈငိုၼ်း လႆႈငိုၼ်းလီ ၶၢႆႁႂ်ႈ ဢၼ်လႂ်ၶၢႆလႆႈ ဢၼ်လႂ်သိုဝ်ႉဢဝ်ၶၢႆမျၢတ်ႈ ၸိူင်ႉၼႆ မေႃၼႃႇ 65 56 ၼႆႉ။ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈၼေႃႈ။ 74 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ။ 74 47 ၼႆႉ လၢတ်ႈတႄႉႁဵတ်းတႄႉ လၢတ်ႈသင်ၵေႃႈလီ ယုမ်ႇယမ်တႄႉတႄႉၼႆၶႃႈ။ 54 ၼႆႉ ပဵၼ်ပိင်ႇၺႃႇၶႃႈ ပိင်ႇၺႃႇၼႃႇ ပိင်ႇၺႃႇ မီးၸိူင်ႉၼႆၵႄႈၼေႃႈ။ 10 မူင်းလႄႈ ၸဝ်ႈဝၢင်းၶႂ်ႈၼွၼ်းတီႈၼေႃႈ 10 မူင်းၶႃႈၼႃႇ။ ၵမ်းၼႆႉ ၵိုတ်းထႅင်ႈ တႆးယၢၼ်မိူင်း ဢၼ်ၼႆႉ ၶႃႈယွၼ်းႁႂ်ႈသျႄးႁႂ်ႈၵၼ်ၼႃႇ သျႄးႁႂ်ႈထုၵ်ႇၸႂ်ၵၼ် ယဝ်ႉၵေႃႈ ႁၵ်ႉၵၼ်ၼၢၼ်းၼၢၼ်း ဢၼ်ၼႆႉၵေႃႈ ယွၼ်းႁႂ်ႈထုၵ်ႇၸႂ် ၵူတ်းထုၵ်ႇၸႂ် ၵူတ်းသျႄးၵၼ်ၼေႃႈ။ ယဝ်ႉၵေႃႈ ပဵၼ်တႆး ဢၼ်ၼႆႉၵေႃႈ ယွၼ်းႁႂ်ႈၵူတ်းထုၵ်ႇၸႂ် ၵူတ်းသျႄးၵၼ်ၼႃႇ ၵူတ်းသျႄးယဝ်ႉၶႃႈ။ ဢေႃႈ တႆးႁဝ်း ၶိူဝ်းၸဝ်ႈသိူဝ်ၶၢၼ်ႇၾႃႉ ၶွပ်ႈၵၼ်ၼႃႇၵၼ်။ တႆးႁဝ်း ၶိူဝ်းၸဝ်ႈသိူဝ်ၶၢၼ်ႇၾႃႉ 0800 974 637။ ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ မၼ်းၸႂ်ႉလႆႈၶႃႈ။ 3773 ၼႆႉ လႆႈသတိ ၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ ယဝ်ႉၵေႃႈ ၾႆးမႆႈ ၼမ်ႉမႆႈ ႁဵတ်းၵၢၼ်ၵေႃႈ တုၵ်ႉၶၸႂ်ၼႃႇ ၸၢင်ႈၺႃးၽေး ၵိုင်ႉၵၢင်ႉၼႃႇ 7337။ ပေႃးၸိူင်ႉၼၼ်ၵေႃႈ လႅၵ်ႈႁေၼေႃႈ။ ဢၼ်ၼႆႉတႄႉ မၼ်းၸႂ်ႉလႆႈၶႃႈ။ လူဝ်ႇလႆႈလႅၵ်ႈ ၼႃႇ ယွၼ်းႁႂ်ႈလႅၵ်ႈမႂ်ႇၵၼ်ၼႃႇ။ กดแชร์แล้วครับ မီးၽႂ်ထႅင်ႈ။ မႂ်ႇသုင်မိူၼ်ၵၼ်ၶႃႈ ႁႂ်ႈယူႇလီၵိၼ်ဝၢၼ်ၶႃႈၼေႃႈ။ ဢေႃႈၶႃႈ မိူၼ်ၵၼ်ၶႃႈ ႁႂ်ႈယူႇလီၵိၼ်ဝၢၼ်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ မၢႆၽူင်းၸွင်ႇလီၶႃႈ ယိင်းသၢဝ်တႆးပွတ်းႁွင်ႇ ဢေႃႈ กดถูกใจ กดแชร์ ၼႃႇ။ မိူင်းတႆးပွတ်းႁွင်ႇ မိူင်းတႆးပွတ်းႁွင်ႇ မိူဝ်ႈၼႆႉ ယိၼ်းၶၢဝ်ႇၼႆႉ ၸႂ်သုၵ်ႉသၵ်ႉၼႃႇ။ ၵူၺ်းၵႃႈ တႆးတိုၼ်းတေပေႉပိူၼ်ႈ တႆးတိုၼ်းတေပေႉပိူၼ်ႈ။ ၵႂၢမ်းပိူၼ်ႈႁွင်ႉဝႃႈ ဢႅင်ႇၵေႃႈ ၼမ်ႉလႆဢမ်ႇႁွၼ်ႇတွၼ်ႈၶိုၼ်းပွၵ်ႈ မွၵ်ႇႁူင်ႈယဝ်ႉဢမ်ႇႁွၼ်ႇတွၼ်ႈၶိုၼ်းၵီႈၼႆႉ။ ၵႂၢမ်းၸိူဝ်းၼႆႉ ပဵၼ်ၵႂၢမ်းပၢႆးမိူင်းၶႃႈ ဢမ်ႇၸႂ်ႈတၢင်းႁၵ်ႉ။ မၼ်းပွင်ႇဝႃႈ မႆႉႁုင်းမႆႉၺွင်ႇၼႆႉ ပေႃးမၼ်းတၢႆယဝ်ႉၼႆၵေႃႈ မၼ်းၵေႃႈတၢႆၵူၺ်း။ မၼ်းတေၶိူၵ်ႈၵူၼ်းလူင်ဝၢၼ်ႈမိူင်းၶႃႈ။ ဝၢၼ်ႈမိူင်းၼၼ်ႉ တေသုတ်းသဵင်ႈဢေႃႈၶႃႈ။ ၶုၼ်မၼ်းတေသုတ်းသဵင်ႈဢေႃႈ။ မိူဝ်ႈႁဝ်းၶႃႈယူႇႁူဝ်မိူင်းၼႆႉ မီးမႆႉႁုင်းလူင်တူဝ်ၼိုင်ႈ ယႂ်ႇၼႃႇ မႆႉႁုင်းလူင်ၼၼ်ႉတၢႆ။ ပေႃးမႆႉႁုင်းလူင်တၢႆယဝ်ႉၼႆ ပိူၼ်ႈၵေႃႈဝႃႈ ႁဵတ်းသင်လႄႈတၢႆၼေႃႈ။ ဢမ်ႇႁိုင်ဢမ်ႇၼၢၼ်းၶႃႈ ၶုၼ်သႃႇၵေႃႈသုတ်းသဵင်ႈၵႂႃႇၼႃႇ ၶုၼ်သႃႇၵေႃႈသုတ်းသဵင်ႈ။ ဢၼ်ၼႆႉၵေႃႈ မႆႉၺွင်ႇသမ်ႉ မႃးလူမ်ႉၼႂ်းလိူၼ် 9 ၼႃႇ။ ၼႂ်းလိူၼ် 9 သမ်ႉပဵၼ်လိူၼ်လတ်းတၢမ်ႇ ၵူၼ်းဝၼ်းၸႃႇတေး၊ မၢၼ်ႈသမ်ႉပဵၼ်ၵူၼ်းဝၼ်းၸႃႇတေးၶႃႈ။ မၢၼ်ႈၼႆႉသုတ်းသဵင်ႈၶႃႈ။ ၵိင်းမၢၼ်ႈသုတ်းသဵင်ႈၶႃႈ။ မၢၼ်ႈသုတ်းသဵင်ႈတႄႉတႄႉၶႃႈၼႃႇ။ ၶွင်သုတ်းသဵင်ႈၶွင်မိူင်းတႆးၼႆႉ ၶဝ်ဢမ်ႇယူႇဢႃႉ၊ ၶဝ်ၶိုၼ်းမႃးယူႇမိူင်းမၢၼ်ႈဢႃႉ။ မိူၼ်မိူဝ်ႈဢင်းၵိတ်ႉမႃးႁဵတ်းၶုၼ်မိူင်းတႆး 58 ပီမိူင်းၵေႃႈ ပေႃးပၢၼ်ၶဝ်သုတ်း ၶဝ်ၵေႃႈမိူဝ်းႁင်းၵူၺ်းၶဝ်။ ၵျႃႇပၢၼ်ႇမႃးယူႇ 3 ပီ ပေႃးၵိင်းၶဝ်သုတ်း ၶဝ်ၵေႃႈမိူဝ်းၵူၺ်းၶဝ်။ ဢၼ်ၼႆႉၵေႃႈ ၵိင်းၶဝ်သုတ်းသဵင်ႈဢႃႉၼႃႇ။ ၵႂၢမ်းမၢၼ်ႈပိူၼ်ႈႁွင်ႉဝႃႈ ၼမ်ႉလႆဢမ်ႇႁွၼ်ႇတွၼ်ႈၶိုၼ်းပွၵ်ႈ၊ မွၵ်ႇႁူင်ႈယဝ်ႉ ဢမ်ႇႁွၼ်ႇတွၼ်ႈၶိုၼ်းၵီႈ၊ မႆႉႁုင်းမႆႉၺွင်ႇတၢႆယဝ်ႉၵေႃႈ ၶိူၵ်ႈၵူၼ်းလူင် တၢႆၵေႃႈ မၼ်းၶိုၼ်းမီးၸႂ်လူးၼႃႇ၊ တၢႆၵေႃႈတၢႆၵူၺ်း။ မၼ်းပွင်ႇဝႃႈၸိူင်ႉၼၼ်ၶႃႈ။ သျႄးယဝ်ႉၶႃႈ။ သျႄးယဝ်ႉၶႃႈ။ เด็กหญิงชมพู่ ယိင်းသၢဝ်တႆးပွတ်းႁွင်ႇ တူၺ်းၵၼ်ၼႆၵၼ်ၼႃႇ။ ယိင်းသၢဝ်တႆးပွတ်းႁွင်ႇၵေႃႈ 0968885498 2 ၼႆၶႃႈ။ လီတႄႉတႄႉၶႃႈ။ လီၵူႈတူဝ်ၶႃႈ။ 82 28 ၼႆႉ မီးငိုၼ်းၼမ်ၼႃႇ၊ မီးငိုၼ်းၼမ်။ 98 မီးဢမ်းၼၢတ်ႈ မီးပႃႇရမီႇ။ 49 ပဵၼ်ၵူၼ်းဝႆး ပဵၼ်ၵူၼ်းဝႆး ပဵၼ်ၵူၼ်းၺၢၼ်ႇလႅတ်း ပိင်ႇၺႃႇလႅတ်း။ 54 ပဵၼ်ၵူၼ်းမီးပၺ်ႇၺႃႇ။ 85 ပဵၼ်ၵူၼ်းဝႆၽိပ်ႉလီ။ 88 ပဵၼ်သထေး ပဵၼ်ၵူၼ်းမီးၼႃႇ။ 688 ၼၼ်ႉၶႃႈလႄႈ 6 ပွင်ႇဝႃႈငၢႆႈ သဵၼ်ႈတၢင်းငၢႆႈ ၵၢၼ်မၢၵ်ႈမီးၶႃႈ။ 96 ၵေႃႈလႆႈငိုၼ်းလီ လီယဝ်ႉၶႃႈ။ သျႄးယဝ်ႉၶႃႈ။ ဢေႃႈ ၵမ်းၼႆႉၵေႃႈ 0993823815 ဢၼ်ၼႆႉႁႃမႂ်ႇၶႃႈ။ ပေႃးဝႃႈ မၼ်းမီး 81 ၼႆႉ တွင်ႈႁႃမႂ်ႇၶႃႈ။ 81 ၼႆႉ 81 ၼႆႉ ၸီးဝိတ်ႉလပ်းၼႃႇ။ ႁႃမႂ်ႇၶႃႈ ႁႃမႂ်ႇ။ ဢေႃႈ ၵမ်းၼႆႉ ၵႂႃႇတီႈ เด็กหญิงชมพู่ ၵွၼ်ႇၼေႃႈ။ เด็กหญิงชมพู่ မႃး ၼႆႉၵၼ်ၼႆ မႃးၵႆႉ เด็กหญิงชมพู่ เด็กหญิงชมพู่ 0888361185 ၼႃႇ။ เด็กหญิงชมพู่ ၼႆႉ မီး 18 ၶႃႈ။ ပေႃးမီး 18 ၼႆႉ လူဝ်ႇလႅၵ်ႈမႂ်ႇၵူၺ်းၶႃႈ၊ လူဝ်ႇလႅၵ်ႈမႂ်ႇ လူဝ်ႇႁႃမႂ်ႇၵူၺ်းၶႃႈ။ ပေႃးဝႃႈ ဢၼ်တီႈၵူႈဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼၼ်ႉ မီးႁူၵ်းၵူႈ။ ႁူၵ်းၵူႈၼၼ်ႉ မီး 1221၊ 1331၊ 1881၊ 3773၊ 2772၊ 6776။ ဢၼ်ၼႆႉ ပိူၼ်ႈဝႃႈ ယႃႇပေၸႂ်ႉ။ ပေႃးဝႃႈမီးၼႆၵေႃႈ လုင်းသြႃႇယွၼ်းႁႂ်ႈသူၸဝ်ႈလႅၵ်ႈၵႂႃႇၼႃႇ။ မၼ်းမီးလၢႆးၵႄႈၶႃႈ၊ လူဝ်ႇလႅၵ်ႈပႅတ်ႈၵႂႃႇၼႃႇ၊ လူဝ်ႇလႅၵ်ႈၵႂႃႇၶႃႈ။ လႅၵ်ႈမႂ်ႇၶႃႈ ႁႃမႂ်ႇၶႃႈၼေႃႈ။ ဢၼ်ၼႆႉပဵၼ်မၢၼ်ႈၼႃႇ။ ၵူတ်းသျႄးၵွၼ်ႇၼႃႇ။ မင်္ဂလာပါ ဖုန်းနံပါတ် ကြည့်ပေးပါဦး။ กดแชร์นะ ၵူတ်းသျႄး ၵူတ်းထုၵ်ႇၸႂ်ၵၼ်ၼႃႇ။ ၵႂၢမ်းမၢၼ်ႈၼႆႉဝႃႈႁိုဝ် ၵူတ်းသျႄး ၵူတ်းထုၵ်ႇၸႂ်ၼႆႉ ႁဝ်းဢမ်ႇမေႃၵႂၢမ်းမၢၼ်ႈၼေႃႈ။ မိူဝ်ႈၵေႃႈလဵၵ်ႉတႄႉ ႁဝ်းသွၼ်လိၵ်ႈမၢၼ်ႈ တႄႉႁဝ်းလိုမ်းမၼ်းၼႃႇၼေႃႈ။ ပေႃးၸိူင်ႉၼၼ်ၵေႃႈ ၵူတ်းသျႄးၼႆႉဝႃႈႁိုဝ် လၢတ်ႈပၼ်ၼႆႉၼႄႇ ၵူတ်းသျႄးႁေ လႄႈၵူတ်းထုၵ်ႇၸႂ် ၵူတ်းသျႄးႁေၼႃႇ တူၺ်းပၼ်လႆႈၶႃႈဢေႃႈ။ ယိၼ်းလီၶႃႈ ယိၼ်းလီၶႃႈ တူၺ်းပၼ်လႆႈၵူႈၵေႃႉၶႃႈ။ เบอร์นี้ดีหรือเปล่า ขอกดถูกใจ กดแชร์ก่อนนะ ขอความช่วยเหลือ ขอให้ใส่ขันตั้งก่อนนะ ขันตั้งขันครู ก็ขอให้กดถูกใจ กดแชร์นั่นนะครับ แชร์ယဝ်ႉၶႃႈ แชร์ယဝ်ႉၶႃႈ။ ပဵၼ်တႆး ၵႂႃႇတီႈပဵၼ်တႆးၵွၼ်ႇၼႃႇ။ 065 758 9561 ၼႆႉ ၵူၼ်းၵေႃႉၼႆႉတႄႉ ၵဵပ်းငိုၼ်းလႆႈလီတႄႉတႄႉ။ ပေႃးဝႃႈ 6116 ၼႆႉ ပဵၼ်ၵူၼ်းတီႈ မေႃပူၵ်းပွင်တူဝ်ၵဝ်ႇ တွၼ်ႈတႃႇတေမီးငိုၼ်း ပေႃးလႆႈမႃးၵေႃႈ မေႃၵဵပ်း မေႃႁွမ် မေႃၸူႉၼႃႇ 61 ၼႆႉၼႃႇ။ 56 ၼႆႉၵေႃႈ ပဵၼ်ၵူၼ်းမေႃဝၢင်းၽႅၼ် မေႃႁႃငိုၼ်း ပဵၼ်ၵူၼ်းၵႆႉ ပဵၼ်ၵူၼ်းႁႃငိုၼ်းလႆႈလၢႆတၢင်းလၢႆမဵဝ်း ၼႂ်းၶၢဝ်းယၢမ်းလဵဝ်ၵၼ် ၸိူင်ႉၼႆ။ 95 ပဵၼ်ၵူၼ်းမီးၼႃႇ။ 8998 မီးဢမ်းၼၢတ်ႈ မီးပႃႇရမီႇ။ 58 ပဵၼ်ၵူၼ်းမီးဝႆႉၽိပ်ႉလီၼႃႇ။ 7557 လၢတ်ႈသင်ၵေႃႈတွပ်ႇလႆႈၼႃႇ ပဵၼ်ၵူၼ်းလၢတ်ႈၵႂၢမ်းလႅတ်းၼႃႇ။ ၼႆႉၵေႃႈၵျႃႉၶႃႈ လီၶႃႈ။ ลุงหมอดูให้หน่อยค่ะ ว่าดีไหม แชร์แล้วค่ะ อ๋อ หนูหนิงคนเดิม ครับผม หนูหนิงคนเดิม อยู่ไหนนะ อยู่ไหนนะ หนูหนิงคนเดิม ครับผม တူၺ်းၶႃႈ တူၺ်းၶႃႈ ดูแล้วครับ 0928894299 จะถูกหวยครับ จะถูกหวยครับ ပေႃးၽႂ်မီး 428 429 ၼႆႉ ဢမ်ႇႁိုင်ဢမ်ႇၼၢၼ်း တေထုၵ်ႇႁူၺ်ၶႃႈ။ ပေႃးဝႃႈ ဢၼ်ႁဝ်းၶႃႈတူၺ်း ၵူၼ်းဢၼ်ထုၵ်ႇႁူၺ် သွင်တူဝ် သၢမ်တူဝ် သွင်တူဝ် သၢမ်တူဝ် ဢၼ်တီႈၵႆႉထုၵ်ႇၼၼ်ႉၼႆႉ ၶဝ်မီး 428 429 ၸိူင်ႉၼႆ လီဢၢမ်းၵျႃႉ။ ပေႃးဝႃႈ ၶႂ်ႈထုၵ်ႇဝႆးဝႆးၼႆၵေႃႈ ၼင်ႈသမႃႇထိၼႃႇ ၼင်ႈသမႃႇထိ လီမၢၵ်ႇမၢၵ်ႇၶႃႈ။ 299 4299 ดีมากๆครับ การเงินดี ယဝ်ႉၵေႃႈ ပဵၼ် တႅင်ႇတူဝ်ၶိုၼ်ႈၼႃႇ တႅင်ႇတူဝ်ၶိုၼ်ႈ။ ပေႃး 94 ၼႆႉၵေႃႈ ပဵၼ်ၵူၼ်းဝႆႉၽိပ်ႉလီ ထၢၼ်ႇသမႆၼႃႇ 94 ၼႆႉၼႃႇ။ 9889 မီးဢမ်းၼၢတ်ႈ မီးပႃႇရမီႇၼႃႇ။ 88 ရူၺ်း။ 28 ငိုၼ်းၵွၼ်ႈတူဝ်ၼႃႇ ၵေႃႈလီၶႃႈ လီၶႃႈ။ ၼူၼိင်ႇၵူၼ်းတိူမ်းၶႃႈၼေႃႈ လီၶႃႈ လီၶႃႈ လီထုၵ်ႉတူဝ်လႄႈၶႃႈ ၸႂ်ႈလႄႈၶႃႈ။ ယိၼ်းၸူမ်းယဝ်ႉၶႃႈ။ ယွၼ်းသူးႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ မိူၼ်ၵၼ်ၶႃႈ။ ယွၼ်းသူးႁႂ်ႈယူႇလီၵတ်းယဵၼ်မိူၼ်ၵၼ်ၶႃႈၼေႃႈ။ ดีไหมครับ แชร์ယဝ်ႉၶႃႈ။ ၸၢႆးတႆး မိူင်းပွၼ်ၼႃႇႁႃႉ။ ขอบคุณค่ะ สาธุค่ะ ၸၢႆးတႆးမိူင်းပွၼ် 085 615 3406 ၼႃႇ။ 06 ၼႆႉ ငိုၼ်းႁူဝ်ႈ ၼႃႇ 06 ၼႆႉ ငိုၼ်းႁူဝ်ႈ။ ပေႃးလႆႈမႃးၵေႃႈ ဢမ်ႇႁိုင်ၵေႃႈ သဵင်ႈၶိုၼ်းသဵင်ႈၵႂႃႇ ႁႂ်ႈၼႆၶႃႈ။ ယွၼ်းႁႂ်ႈႁႃမႂ်ႇၼႃႇ။ ဢၼ်ၼႆႉတႄႉ ပေႃးလိူဝ်ႁေ 06 ၵႂႃႇၵေႃႈ မၼ်းဢမ်ႇၸႂ်ႈတူဝ်ငိုၼ်းၶႃႈ ၼႃႇ ဢမ်ႇၸႂ်ႈတူဝ်ငိုၼ်းၼေႃႈ။ 6153344006 မၼ်းဢမ်ႇၸႂ်ႈတူဝ်ငိုၼ်းၶႃႈၼေႃႈ။ ႁႃမႂ်ႇၶႃႈ။ ပေႃးသူၸဝ်ႈႁႃမႂ်ႇ ၽိူဝ်ႇတေလႆႈလူၺ်းလိူဝ်ၼႆႉၼေႃႈ တေလႆႈမီးငိုၼ်းၼမ်လိူဝ်ၼႆႉၼေႃႈ။ สวัสดีครับอาจารย์ครับ เบอร์นี้ดีหรือเปล่า ฝนตก แชร์ให้แล้วครับ ขอบคุณครับ เขียนภาษาไทยใหญ่ไม่ได้ครับ ได้เลยครับ 0863365798 လီၶႃႈ။ ၵူၺ်းၵႃႈ 98 ယူႇတၢင်းပၢႆၼႆႉ လွင်ႈမဵတ်ႉတႃႇသမ်ႉတေ မဵတ်ႉတႃႇတေၵႄႇဢိတ်းၼိုင်ႈၼႃႇ။ ပေႃးဝႃႈ 98 89 ၼႆႉ ပွင်ႇဝႃႈ ၶုၼ်ႁေႃၶမ်းၼႆၶႃႈၼေႃႈ။ ပေႃးလၢတ်ႈဢၼ်ၽွၼ်းလီၵေႃႈဝႃႈ မီးဢမ်းၼၢတ်ႈ မီးပႃႇရမီႇၼႆၶႃႈ။ 98 89 ၼႆၶႃႈၼႃႇ။ ၵမ်းၼႆႉသမ်ႉ 65 ဢၼ်ၼႆႉလီၶႃႈ။ 65 ၼႆႉတႄႉ ပဵၼ်ၵူၼ်းမေႃႁႃငိုၼ်းၼႃႇ။ 36 တၢင်းႁၵ်ႉလီငိုၼ်းလီ၊ 33 ပဵၼ်ၵူၼ်းမီးႁႅင်းတူဝ်ၵႅၼ်ႇၶႅင်ၼႆၶႃႈ။ ၼႆႉ 63 36 တၢင်းႁၵ်ႉလီငိုၼ်းလီ၊ 086 ၼႆႉၵေႃႈလီၶႃႈ။ လီၶႃႈ လီၶႃႈ လီၵူႈတူဝ်ၶႃႈ။ ၵူၺ်းၵႃႈ 8 ယူႇတၢင်းပၢႆၼႆႉ မၼ်းပဵၼ် 98 98 ၼႆႉတႄႉ လွင်ႈမဵတ်ႉတႃႇတႄႉ တေၵႄႇဢိတ်းၼိုင်ႈၼႃႇ။ ပေႃးၶႂ်ႈမဵတ်ႉတႃႇလီၵေႃႈ ႁဝ်းႁႃတူဝ်မဵတ်ႉတႃႇမႃးဝႆႉတၢင်းပၢႆ ငဝ်းတႄႉမႅၼ်ႈၼႃႇ။ 63 36 ၼႆႉလီဢႃႈၶႃႈ မဵတ်ႉတႃႇ။ ၸၢႆးလႅင်းၶႃႈ ၸၢႆးလႅင်းၶႃႈ သျႄးၵွၼ်ႇၼႃႈ။ ယွၼ်းသျႄးယဝ်ႉၵေႃႈ ထုၵ်ႇၸႂ် ထုၵ်ႇၸႂ်ၵေႃႈ ၵူတ်းသျႄးၵွၼ်ႇၼႃႈ။ ယွၼ်းယႂ်ႇယႂ်ႇၼမ်ၼမ်ၶႃႈ ယွၼ်းတၢင်းၸွႆႈထႅမ်ၵၼ် ယွၼ်းမဵတ်ႉတႃႇ ႁႂ်ႈႁဵတ်းၸွမ်းသြႃႇႁဝ်းလၢတ်ႈမႃးၼေႃႈ ဝႃႈတၢင်ႇၵုင်ႇသႅင်ႁႂ်ႈၵွၼ်ႇၼႄႇ ဝႃႈၼႆ။ မိူဝ်ႈၵူႈပွၵ်ႈတႄႉ ႁဝ်းၵေႃႈဢမ်ႇယွၼ်းၼႃႇ၊ တင်ႈတႄႇၼႆႉ ႁဝ်းတေယွၼ်း။ ၵူတ်းသျႄးလႄႈၶႃႈၼႃႇ။ 0979973971 เบอร์นี้ดีไหมครับ อาจารย์ดูให้หน่อยครับ ได้ครับ เบอร์นี้ดีครับ แต่ก็ยังตั๋วเงินไม่มีครับ นะ ยังไม่มีเงินครับ หาใหม่เลยครับ แล้วก็ 37 73 ต้องระวังอุบัติเหตุ แล้วก็ความทุกข์ในใจมีตลอดนะ 73 37 จะมีความทุกข์อยู่ในใจ ทุกข์อกทุกข์ใจ แล้วก็ต้องระวังอุบัติเหตุได้ด้วยนะครับ ပိၼ်ႇမႂ်ႇလႄႈၶႃႈ။ ၵမ်းၼႆႉသမ်ႉ တူၺ်းထႅင်ႈ သျႄးယဝ်ႉၶႃႈ။ ဢေႃႈ သျႄးယဝ်ႉၶႃႈ။ ၸၢႆးလႅင်း သျႄးယဝ်ႉၶႃႈ။ ၵူတ်းသျႄးယဝ်ႉၶႃႈ။ သျႄးယဝ်ႉၶႃႈ။ 0619319488 ดีไหมครับ ၼႃႇ။ ပေႃးသြႃႇဝႃႈတႄႉ 88 ၼႆႉ ပိူၼ်ႈဢဝ်မႃးဝႆႉတၢင်းၼႃႈ ပိူၼ်ႈဝႆႉတၢင်းလင်မၼ်း။ 88 ၼႆႉ လူဝ်ႇၶိုၼ်ႈတူဝ်ၼေႃႈ။ ပေႃးဝႃႈ 06 06 ဢီႈသင်ၵေႃႈလႆႈ 064 065 09 08 ၼႆၵေႃႈလႆႈ ႁႂ်ႈတေႃႇၵႂႃႇ 888 ၼႆၵမ်းလဵဝ် ၼၼ်ႉၼႃႇ လူၺ်ႈ မၼ်းယူႇမႅၼ်ႈတီႈၶႃႈ ၼႃႇ ယူႇမႅၼ်ႈတီႈ။ 88 ၼႆႉ ပိူၼ်ႈဝႆႉတၢင်းတႄႇၶႃႈ ယႃႇပေဝႆႉတၢင်းၽၵ်းတူ။ ပေႃးတၢင်းပၢႆၼႆႉ ပဵၼ်ၽၵ်းတူၶႃႈ။ ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၸၢႆးလႅင်း ၸၢႆးလႅင်း ႁႃမႂ်ႇၶႃႈၼေႃႈ။ ပိူဝ်ႇၼႆႉ ႁႃမႂ်ႇၶႃႈ။ ပေႃးၸဝ်ႈၸႂ်ႉၵႂႃႇၵေႃႈ ၸဝ်ႈတေႁိူဝ်ႉလၢႆလၢႆၵူၺ်းၼႃႇ။ မၼ်းၽလင်းႁႅင်းတူဝ်ၼပ်ႉ ဢၼ်တေၸွႆႈၸဝ်ႈတေယူႇသုၵ်ႉသပၢႆး မၼ်းမီး။ လုင်းသြႃႇဝႃႈ ယွၼ်းႁႂ်ႈသူၸဝ်ႈႁႃမႂ်ႇၼႃႇ။ ပေႃးၶႂ်ႈၸႂ်ႉ 8 ၼႆႉ လူဝ်ႇ 8 ၶိုၼ်ႈတူၼ်ႈၶႃႈ။ ပေႃး 8 ၶိုၼ်ႈတူၼ်ႈၼၼ်ႉၼႃႇ 888 သၢမ်တူဝ်ၵေႃႈလႆႈ တွင်ႈၵွႆႈမႃးတူဝ်ၼပ်ႉတၢင်ႇတူဝ်။ ၵူၺ်းၵႃႈ တွင်ႈ 8 မႃးၵွၼ်ႇၶႃႈၼႃႇ။ 8 သွင်တူဝ်ၵေႃႈလႆႈ သၢမ်တူဝ်ၵေႃႈလႆႈ ႁႂ်ႈမီး 8 ၵွၼ်ႇ ၸင်ႇၵွႆႈတေႃႇၵႂႃႇတၢင်းၼႃႈ ပဵၼ်တူဝ်ၶႅမ်ႉၶႅမ်ႉ။ 8 ၼႆႉ ပွင်ႇဝႃႈ မၢၵ်ႈမီး တႄႇဝႃႈ တီႈယူႇ တွင်ႈယူႇတၢင်းလင်ၶႃႈ ၸႂ်ႈယူႇတၢင်းၼႃႈ။ ပေႃးယူႇတၢင်းၼႃႈၼႆ ငိုၼ်းႁူဝ်ႈၶႃႈဢေႃႈ။ ၶုၼ်ၶႃႈ။ ใส่สร้อยคอปลอม อย่าไปใส่รองเท้าแตะ ไม่ใช่ประเภทพกยาวสะพายย่าม กางเกงยีนส์ เสื้อยืด รองเท้าแตะ โลโซ ယိၼ်းလီၶႃႈ။ ၵူတ်းသျႄးၵွၼ်ႇၼေႃႈ ၵူတ်းသျႄးၵွၼ်ႇ။ ပေႃးၵူတ်းသျႄး တေတူၺ်းပၼ်ၶႃႈ။ สักสองใบ สองแบงค์ยี่ไว้ตรงกลาง แบงค์พันเนี่ยวางข้างๆ กระเป๋า และแบงค์ยี่อยู่ตรงกลาง เวลาเปิดกระเป๋าพยายามไม่ต้องเห็นแบงค์พันก็ได้ ၵိၼ်ၼမ်ႉၼဵင်ႈၶူမ်။ ใครยังเงินไม่ชอบ ในโลกนี้มีใครรังเกียจเงินบ้าง ไม่มี ทุกคนอยากได้เงินทั้งนั้น หลวงตามาวันนี้ ถ้าไม่เงินก็ไม่มา ႁၵ်ႉၵၼ်ၼၢၼ်းၼၢၼ်း ၵူတ်းသျႄးၵွၼ်ႇၼႃႈ။ ယဝ်ႉၵေႃႈ ၼၢင်းၶမ်းဢွင်ႇၼေႃႈ ၵူတ်းသျႄးၵွၼ်ႇ။ ယဝ်ႉၵေႃႈ ဢၼ်ၼႆႉ တေဢမ်ႇဢၢၼ်ႇၸိုဝ်ႈၼေႃႈ။ ပေႃးဢၢၼ်ႇၽိတ်းၵေႃႈ ၵၼ်ႇတေႃးၶႃႈ၊ ပေႃးဢၢၼ်ႇၸိုဝ်ႈၽိတ်းၵေႃႈ ၵၼ်ႇတေႃးဝႆႉၵၼ်တင်းၼေႃႈ။ ၶွပ်ႈၶုၼ်ၶႃႈ။ ၵူၼ်းၼႂ်းလၵ်းသၢၼ်ၵၢင်။ ผู้ชายถามว่าตัวเองกินอะไร อะไรก็ได้ง่ายๆ กินลูกชิ้นไหม ไม่เอาอะ กินก๋วยเตี๋ยวไหม อีกแล้วเหรอ ၸရုၼ်းႁူင် သဝတ်ႉတီး ၵူတ်းသျႄးၵွၼ်ႇၼႃႈ။ ႁဵတ်းၵေႃႉၵၼ်ႁႂ်ႈမီးၽွၼ်းလီ၊ ႁဵတ်းၵေႃႉၵၼ်ႁႂ်ႈပႃးၵၼ်ၶိုၼ်ႈယႂ်ႇမႂ်ႇသုင်၊ ႁဵတ်းၵေႃႉၵၼ်ႁႂ်ႈပၼ်ဢၵျူဝ်း ႁႂ်ႈမီးဢၵျူဝ်းတင်းၽၢႆႇ တင်းသွင်ၽၢႆႇၼေႃႈ။ ယွၼ်းၵူတ်းသျႄးၵွၼ်ႇၼေႃႈ၊ ၵူတ်းသျႄး ၵူတ်းထုၵ်ႇၸႂ်ၶႃႈ။ อะไรก็ได้ง่ายๆ ก็มีแต่น้ำเปล่านั่นแหละ 10 မူင်းပၢႆယဝ်ႉၶႃႈ။ ၼၼ်ႉၵေႃႈ ဝၼ်းလင်ႁဝ်းမႃးႁူပ်ႉၵၼ်ထႅင်ႈ။